သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 9 တႆး ၶိုၼ်ႈမႃးဝႃႈလႆႈယူႇ 2 ၶမ်ႈ၊ လိူၼ် 10 မႂ်ႇ မိူင်း ၶိုၼ်ႈမႃးဝႃႈလႆႈယူႇ 1 ၶမ်ႈ၊ ပီၶရိတ်ႉ ဝၼ်းထီႉ 26 လိူၼ်ၸူႇလၢႆႇ ပီ 2025။ ၼႂ်းပၢင်ၸၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ပဵၼ်ၶၢဝ်းယၢမ်း တီႈဢၼ်ႁဝ်းႁႃး လႆႈမႃးယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ ႁွတ်ႈထိုင်မႃး ဝၼ်းထူၼ်ႈ 7 ပဵၼ်ၶၢဝ်းယၢမ်း 1 မူင်း တေႃႇထိုင် 3 မူင်း ၶၢဝ်းတၢင်း 2 ၼႃႇရီႇ 2 ၸူဝ်ႈမူင်းၼႆႉၼႆၵေႃႈ ႁဝ်းၵေႃႈတေလႆႈၽိုၵ်း တႃႇတေပွႆႇၽႃႈဝၢင်း ၵူႈသမ်ႇသႅၼ်းပိူင် တီႈဢၼ်မၼ်းၸၢင်ႈမႃးယႃႉမႃးၵဝ်း ၸၢင်ႈမႃးၼိပ်ႉၸၢၵ်ႈ ပဵၼ်လွင်ႈတၢင်းဢၼ်ၸႂ်မႆႈ ၸႂ်ၸပ်း ၸႂ်ပႅၼ်း ပဵၼ်လွင်ႈတၢင်းတီႈဢၼ်ႁဝ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဝူၼ်ႉၵႂႃႇ လိုၵ်ႉလိုၵ်ႉလမ်ႇလမ်ႇ ၸိူင်ႉၼၼ်။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆႉ မၼ်းပဵၼ်တုၵ်ႉၶသဵင်ႈသဵင်ႈ။ ၵွပ်ႈပိူဝ်ႈၼၼ်ၼႃႇ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ ၵိူတ်ႇယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်ထႅင်ႈၼႆႉ ၸႂ်ႈႁိုဝ် ဢမ်ႇၸႂ်ႈႁိုဝ်ၼႆၵေႃႈ ႁဝ်းၵေႃႈဝူၼ်ႉထတ်းသၢင်တူၺ်းလီလီ။ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶၶၼ်ႇထႃႇ တီႈဢၼ်ႁဝ်းပႅၵ်ႇမႃးၼႂ်းသင်ႇသရႃႇ တေႃႈၼင်ႇ ဢႃႇယုဢသၢၵ်ႈႁဝ်း ပူၼ်ႉမႃး 10 ပၢႆ 20 ပၢႆ 30 40 50 60 70 ႁဝ်းၵေႃႈၽၢၼ်ႇပူၼ်ႉဢီႈသင်မႃး ၵူႈၸိူဝ်ႉၵူႈလွင်ႈ၊ ဢမ်ႇယၢမ်ႈႁၼ်ၵေႃႈႁၼ်မႃး၊ ဢမ်ႇယၢမ်ႈမီးၵေႃႈမီးမႃး၊ ဢမ်ႇယၢမ်ႈၵိူတ်ႇၵေႃႈၵိူတ်ႇမႃး ၼႂ်းလေႃးၵထမ်ႇလူင်ၼႆႉ တေလႆႈဝႃႈ ပဵၼ်ႁႅင်းသင်ႇဝေႇၵတြႃးလူင်ႁဝ်းဢႃႈ။ ပေႃးႁဝ်းသမ်ႉမေႃဢဝ်ပဵၼ်တြႃးၼႆၵေႃႈ မၼ်းၵေႃႈဢမ်ႇၸႂ်ႈတြႃးၼင်ႇၵဝ်ႇ။ ပေႃးဢဝ်ယုၵ်ႉမႃးပဵၼ်တြႃး ဢၼ်တေႁဵတ်းႁႂ်ႈႁဝ်းၵိူတ်ႇသင်ႇဝေႇၵ ၶွင်ဝႃႈ လွင်ႈတၢင်းၵၢၼ်သင်ႇဝေႇၵၼႆႉ ၶွင်ဝႃႈ ႁႂ်ႈႁဝ်းမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ ဢၼ်ႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇၼႆႉ မၼ်းမီးၵိူင်းယူႇ ၵူႈမိူဝ်ႈ ၵူႈၶိင်ႇ ၵူႈၶၢဝ်းယၢမ်းၼႆႉၼႃႇ။ ပေႃးၵႂၢမ်းတႆးႁွင်ႉၼႆႉ ၵိူင်းၼႆႉ၊ ပေႃးၵႂၢမ်းပၢႆးမိူင်း ႁဝ်းႁွင်ႉဝႃႈ လွင်ႈ။ မၼ်းလွင်ႈမႃးၵူႈဝၼ်းဝၼ်းၼၼ်ႉ။ ၶၢဝ်းယၢမ်းဢၼ်ႁဝ်းလႆႈမႃးပိုတ်ႇပၢင်တြႃးၼႆႉၵေႃႈ ပေႃးႁွတ်ႈမႃးထိုင်ဝၼ်းထူၼ်ႈ 7 ယဝ်ႉဢႃႈ။ မၼ်းဝႆးဢမ်ႇဝႆးၵေႃႈ ၵမ်းၵူၺ်းလူး။ ၶၢဝ်းယၢမ်းဢၼ်ဝႃႈၼၼ်ႉ ပေႃးႁဝ်းဢမ်ႇႁိမ်ႁဵတ်း ဢမ်ႇႁိမ်ဢဝ် ဢမ်ႇႁိမ်ႁတ်း ဢမ်ႇႁိမ်ယိူၼ်ႉၼႆၵေႃႈ မၼ်းတေပူၼ်ႉၵႂႃႇ ဝၼ်းဝၼ်းၵႂႃႇၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆ ႁႂ်ႈပေႃးလႆႈသေလၢႆ ၶၢဝ်းယၢမ်းမၼ်းၵေႃႈ ဢမ်ႇၵႃႈႁိုဝ်ယဝ်ႉ။ ၼႂ်းၶၢဝ်းယၢမ်းထႅင်ႈ 4 ဝၼ်းၼႆႉၼႆၵေႃႈ ႁဝ်းၵေႃႈတေလႆႈၶတ်းၸႂ် ႁႂ်ႈပေႃးထိုင်တီႈထိုင်တၢင်း ႁႂ်ႈပေႃးထိုင်ၾင်ႇ ယႃႇပေထွႆလင် ယႃႇပေယွၼ်ႇယၢၼ်းလွင်ႈတၢင်းၶတ်းၸႂ်ၶွင်ႁဝ်း၊ ယႃႇပေဝူၼ်ႉဝႃႈ မၼ်းပဵၼ်လွင်ႈတဵၵ်းတဵင်။ မၢင်ပွၵ်ႈၵေႃႈ တီႇမူဝ်ႇၶရေႇသီႇ ပူၼ်ႉၵေႃႈ ဢမ်ႇလႆႈၼင်ႇၵဝ်ႇၼေႃႈ၊ ပေႃးဢဝ်လွင်ႈတီႇမူဝ်ႇၶရေႇသီႇ ၶဝ်ႈၸႂ်ၵေႃႈ ဢမ်ႇလႆႈၼင်ႇၵဝ်ႇ။ မၢင်ပွၵ်ႈ တီႇမူဝ်ႇၶရေႇသီႇၼႆႉ မၼ်းႁဵၼ်ၵႄႇတူဝ်ပူၼ်ႉတီႈၼႃႇၵေႃႈ ဢမ်ႇလႆႈ။ ၵႂၢမ်းထႆးၼႆႉ ႁွင်ႉဝႃႈ ပရႃႉၶျႃးထိပတႆးၼႆႉ မၼ်းဢမ်ႇလႆႈၼင်ႇၵဝ်ႇ၊ ဢဝ်မူႇၵူၼ်းၼမ် ပဵၼ်တီႈတင်ႈၵေႃႈ ဢမ်ႇလႆႈၼင်ႇၵဝ်ႇ။ မၼ်းမီးယူႇသၢမ်ဢၼ်ၼႃႇ၊ ပရႃႉၶျႃးထိပတႆးဝႃႈ၊ ဢတ်ႉတထိပတႆးဝႃႈ၊ ယဝ်ႉၵေႃႈ ထမ်ႇမႃႇထိပတႆးဝႃႈ။ လွင်ႈၵႃႈ လွင်ႈတၢင်းထၢင်ႇႁၢင်ႈ လွင်ႈတၢင်းလွတ်ႈလႅဝ်းၼႆႉ မၼ်းမီးယူႇသၢမ်ပိူင်။ ပရႃႉၶျႃးထိပတႆး ဢၼ်ဝႃႈၼၼ်ႉ ဢဝ်ၵူၼ်းသုၼ်ႇၼမ်ဝႃႈဝႃႈ၊ ၵူၼ်းသုၼ်ႇၼမ်ၸိူၵ်ႈၸိူဝ်းၵေႃႈၼႆၵေႃႈ ဢဝ်ၵူၼ်းသုၼ်ႇၼမ်ဝႃႈဝႃႈ။ ပေႃးမႃးဝူၼ်ႉတူၺ်းလီလီၼႆၸိုင် ပေႃးတေဢဝ်ၵူၼ်းသွၼ်ၼမ်ဝႃႈတႄႉၼႆတႄႉၵေႃႈ တေႃႇထိုင်ပိူၼ်ႈတႄႇတင်ႈဝၢၼ်ႈမိူင်းမႃးၼႆသင် မၼ်းၵေႃႈမီးလွင်ႈတၢင်းဢၼ်သုၵ်ႉသၵ်ႉၵႂႃႇတိၵ်းတိၵ်းဢႃႈ။ ပေႃးၵေႃႉလႂ်မီးဢႃႇၼႃႇဢမ်ႇၼၢတ်ႈ ပေႃးဢႃႇၼႃႇဢမ်ႇၼၢတ်ႈၵႂႃႇတူၵ်းတီႈမိုဝ်းၵူၼ်းမိူၵ်ႈၵူၼ်းလိူင်ႇၼႆၵေႃႈ မၼ်းဢဝ်တၢင်းသုၼ်ႇလႆႈသုၼ်ႇပဵၼ်မၼ်းပဵၼ်သုၼ်ႇယႂ်ႇ မၼ်းဢမ်ႇၸႂ်ႈဢဝ်တၢမ်းသၽႃႇဝမၼ်း။ ၸင်ႇဝႃႈ ပေႃးမီးငိုၼ်းမီးၶမ်းယဝ်ႉၼႆၵေႃႈ ၶႂ်ႈမီးဢႃႇၼႃႇ၊ ပေႃးမီးဢႃႇၼႃႇ ၶႂ်ႈမီးပိင်ႇၺႃႇတၢင်းမေႃ ပိင်ႇၺႃႇတၢင်းလေႃးၵၵေႃႈ ႁဝ်းဝႃႈ ပေႃးဢဝ်ပရႃႉၸႃႇထိပတႆးဝႃႈၵေႃႈ မၼ်းၵေႃႈဢမ်ႇပေႃးၶႅမ်ႉၼင်ႇၵဝ်ႇ။ ဢဝ်လွင်ႈတၢင်းထၢင်ႇႁၢင်ႈဝႃႈၵေႃႈ မၢင်ပွၵ်ႈႁဝ်းသမ်ႉၸၢင်ႈဢဝ်မႃးၸႂ်ႉၼႂ်းၵၢၼ်တြႃးၵေႃႈ ၸၢင်ႈပဵၼ်ၼႃႇ။ ၶွင်ပိူၼ်ႈႁိုဝ်ဝႃႈ ဢဝ်လွတ်ႈလွတ်ႈလႅဝ်းလႅဝ်း ၵွၼ်းၶေႃလူးၼႆႉ ဢၼ်ၼႆႉမိူၼ်ၼင်ႇတဵၵ်းတဵင်ၵၼ်ဝႆႉလႃႇၼႆႉ။ ဝၼ်းလႂ်ပဵၼ်သၢမ်ပွၵ်ႈသီႇပွၵ်ႈမႃးၵေႃႈၼႆႉ ပွၵ်ႈလႂ်ပဵၼ် 2 ၼႃႇရီႇၼႆႉ တေႁဵတ်းႁိုဝ်လႃႇၼႆႉ ၼပ်ႉမိုဝ်ႉၼပ်ႉဝၼ်းယူႇယဝ်ႉၼႃႇ မၼ်းၵေႃႈၸၢင်ႈမီးၸၢင်ႈပဵၼ်ၼႃႇ။ ၵူၺ်းၵႃႈ တီႇမူဝ်ႇၶရေႇသီႇ ပရႃႉၸႃႇထိပတႆးမဵဝ်းၼၼ်ႉတႄႉၵေႃႈ ႁဝ်းဢမ်ႇပေႃးတေဢဝ်မႃးၶဝ်ႈၸႂ်ၼင်ႇၵဝ်ႇၼေႃႈ။ ၵွပ်ႈပိူဝ်ႈ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆႉ 1 ဝၼ်းၼႆႉ မၼ်းမီးယူႇ 24 ၸူဝ်ႈမူင်းၼႆႉ ဢၼ်ႁဝ်းႁဵတ်းယူႇ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႆႉ မၼ်းပဵၼ် 8 ၸူဝ်ႈမူင်းၼႆႉ တင်း 16 ၸူဝ်ႈမူင်းၼႆႉ မၼ်းပဵၼ်တူဝ်ၵိလေႇသႃႇမူတ်းၼႃႇ။ ၵမ်းၼႆႉ ပေႃးမႃးတႅၵ်ႈၼိူင်းၸွမ်း 8 တေႃႇ 8 တင်းၵိုတ်းတင်း 8 ယူႇၼင်ႇၵဝ်ႇ။ ၵိလေႇသႃႇၼႆႉ မၼ်းယင်းတၼ်းႁဝ်းတင်း 8 ၼႃႇရီႇၼင်ႇၵဝ်ႇ 8 ၸူဝ်ႈမူင်းၼင်ႇၵဝ်ႇ ယင်းတိုၵ်ႉသုမ်းမၼ်းယူႇ ပေႃးတေဝႃႈတႄႉ။ ဢၼ်ၼၼ်ႉၵေႃႈ ဢဝ်ဝႆႉၵွၼ်ႇၼႃႇ။ လမ်ႇလွင်ႈမၼ်းတႄႉၵေႃႈ ႁႂ်ႈႁဝ်းၼင်ႈလႆႈၵႂႃႇမၢၼ်ႇမၢၼ်ႇ ဢမ်ႇမျၢတ်ႈၼႆၵေႃႈ ယႃႇပေႁႂ်ႈမၼ်းသုမ်းၼၼ်ႉၵေႃႈဝႃႈ။ ပေႃးပရႃႉၸႃႇထိပတႆးပူၼ်ႉတီႈၼႆၵေႃႈ ပေႃးၶႅမ်ႉ။ ပေႃးဢတ်ႉတထိပတႆးပူၼ်ႉတီႈၼႆၵေႃႈ ဢဝ်ထၢင်ႇႁၢင်ႈတူဝ်ၸဝ်ႈၵဝ်ႇဝႃႈ ၵေႃႈဢမ်ႇလႆႈၼင်ႇၵဝ်ႇ။ ပေႃးဝႃႈယုမ်ႇယမ်လွင်ႈဢတ်ႉတထိပတႆးၼႆ မၼ်းတေယုမ်ႇပုၵ်ႉၵူဝ်ႇပႅတ်ႈဢႃႈ။ မၼ်းယုမ်ႇၶေႃႈသင်ႇၵႂၢမ်းသွၼ်ၶွင်ၽြႃးပႅတ်ႈယဝ်ႉ၊ ယုမ်ႇၽြႃးတြႃး ယုမ်ႇသင်ႇၶႃႇပႅတ်ႈဢႃႈ။ မၼ်းတေယုမ်ႇၵေႃႉလႂ်ၵေႃႉၼၼ်ႉ ၵေႃႈတၢင်ႇမိူၼ်ၼင်ႇၽြႃးလိပ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ပဵၼ်ဢတ်ႉတထိပတႆးၼႆႉ ဢမ်ႇလႆႈဝႃႈ။ မၼ်းတေလႆႈဢဝ်ထမ်ႇမႃႇထိပတႆးပဵၼ်ပိူင်ဝႃႈ။ ထမ်ႇမႃႇထိပတႆး ဢၼ်ဝႃႈၼၼ်ႉ ပဵၼ်ႁိုဝ်ဝႆႉ။ မိူၼ်ၼင်ႇၶေႃႈသင်ႇၵႂၢမ်းသွၼ်ၶွင်ပုၼ်ႇၶမ်းၽြႃးပဵၼ်ၸဝ်ႈႁဝ်း မိူဝ်ႈမၼ်းၸဝ်ႈတိုၵ်ႉယူႇသဝ်းၼႂ်းလေႃးၵလူင်ၼႆႉ ၼႂ်း 45 ဝႃႇလုမ်းလုမ်းၼၼ်ႉၼႆႉ ၵႅၼ်ႇၸဝ်ႈႁေႃးတြႃးဝႆႉ ၵပ်းၵၢႆႇလူၺ်ႈလွင်ႈဢၽိထမ်ႇမႃႇ သုတ်ႉတၼ်ႇ ဝိၼႆးၼႆႉ ဢၽိထမ်ႇမႃႇ 42,000၊ သုတ်ႉတၼ်ႇ 21,000၊ ဝိၼယ 21,000 ၼႆႉ ထမ်းတင်းမူတ်းတင်းသဵင်ႈ ၼႂ်းပိတၵၢတ်ႈသၢမ်ၵွင်ၼႆႉ မီးယူႇ 84,000 ၼႆႉ တေလႆႈၸွမ်းဢၼ်ၼႆႉဝႃႈ၊ တေလႆႈၸွမ်းထမ်းတြႃးဢၼ်ၼႆႉဝႃႈ၊ ဢဝ်ထမ်းဢၼ်ၼႆႉ ပဵၼ်ယႂ်ႇပဵၼ်ပိူင်ဝႃႈ။ ပေႃးပဵၼ်ၸိူင်ႉၼၼ်ၼၼ်ႉ မၼ်းသုၵ်ႉသၵ်ႉဝႃႈ။ ပေႃးဢဝ်ၵူၼ်းသုၼ်ႇၼမ်သုၼ်ႇယႂ်ႇ သမ်ႉဢဝ်ထမ်းဢွၼ်ႁူဝ်လႄႈ ဢဝ်ၵူၼ်းယုၵ်ႉယွင်ႈဢွၼ်ႁူဝ်ၵူၺ်းၼႆၵေႃႈ မၼ်းၸၢင်ႈၽိတ်းၸၢင်ႈပိူင်ႈဝႃႈ။ တွၼ်ႈၼင်ႇၽြႃးပဵၼ်ၸဝ်ႈ တေဢဝ်ပရိၼိပ်ႉပၢၼ်ႇၵႂႃႇၼႆၼႆၵေႃႈ ယင်းပႆႇ ဢမ်ႇပၼ်ၽႂ်တၢင်တူဝ်လူး။ ပေႃးဝႃႈသႃႇသၼႃႇပိူၼ်ႈၼႆတႄႉၵေႃႈ ၵေႃႉၼိုင်ႈတၢႆၵႂႃႇ ၵေႃႉၼိုင်ႈၵေႃႈသမ်ႉတၢင်ၼၼ်ႉၼႃႇ။ ၵူၺ်းၵႃႈ သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပေႃးတေဝႃႈတႄႉၼႆႉ မၼ်းတေပဵၼ်ၸဝ်ႈၵတ်ႉသပသိုပ်ႇၼၼ်ႉၼႃႇ။ ၵူၺ်းၵႃႈ ဢၼ်တႃႇတေႁူႉႁၼ်ထိုင်ၽြႃးပဵၼ်ၸဝ်ႈလႄႈ မီးသပ်ႉပၺုတၺၢၼ်ႇ မိူၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ဢမ်ႇမီးၽႂ်တၢင်လႆႈ။ တႃႇဢၼ်တေတၢင်တူဝ်ၵဝ်ၼႆႉ မီးၼႆၼႃႇ တေလၢတ်ႈဝႆႉတီႈၸဝ်ႈဢႃႇၼၼ်ႇတႃႇ။ သူတေမႃးႁွင်ႉမႃးႁႆႈ မႃးၶီမႃးမွင်ဢီႈသင် ဢႃႇၼၼ်ႇတႃႇ မႂ်းၵေႃႈႁူႉယူႇလူး။ ၵဝ်ယၢမ်ႈႁေႃးယူႇသေႇသေႇဝႃႈ သင်ႇၶႃႇရၼႆႉ မၼ်းဢမ်ႇမၼ်ႈၵိုမ်းၼႃႇ။ ၵူႈဝႃႈထူပ်းၺႃးၵၼ်ၵေႃႈ တိုၼ်းတေလႆႈၽၢတ်ႇယၢၼ်ၵၼ်။ ထိုင်ၶၢဝ်းယၢမ်းၵေႃႈ လူဝ်ႇတၢႆယဝ်ႉဝႃႈ မၼ်းဢမ်ႇမၼ်ႈၵိုမ်း။ ယွၼ်ႉပိူဝ်ႈၼၼ်လႄႈ သင်ႇၶႃႇရၼႆႉ ပဵၼ်တုၵ်ႉၶ။ ယွၼ်ႉပိူဝ်ႈတုၵ်ႉၶ မၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆလႄႈ ၸင်ႇလႆႈႁွင်ႉဝႃႈ သင်ႇၶႃႇရၼႆႉ ပဵၼ်ဢၼတ်ႉတ။ ၶဝ်ၵေႃႈႁေႃးလူး ၶႃႈၵေႃႈၶဝ်ႈၸႂ်ပွင်ႇၸႂ်ယူႇ။ ၵူၺ်းၵႃႈ သမ်ႉတေဢမ်ႇလႆႈႁၼ်ၽြႃးယဝ်ႉၼႆၼႆႉ ၶႃႈၵေႃႈယင်းဢမ်ႇပႆႇလႆႈတြႃးတိူဝ်ႉ၊ ၶႃႈဢမ်ႇပႆႇပဵၼ်ရႁၢၼ်းတႃႇတိူဝ်ႉ၊ တိုၵ်ႉပဵၼ်သေႃးတႃႇပၼ်ႇယူႇၵူၺ်းၼႆလႄႈ မၼ်းၵေႃႈပဵၼ်ဢၼ်ၸႂ်လႄႈ ၸႂ်ဢမ်ႇလီၵႂႃႇ ၸဝ်ႈဢႃႇၼၼ်ႇတႃႇၼႆႉ။ မိူဝ်ႈၽြႃးပဵၼ်ၸဝ်ႈႁဝ်း တေဢဝ်ပရိၼိပ်ႉပၢၼ်ႇ ၵဝ်တၢႆၵႂႃႇၼႆႉၵေႃႈ ယင်းလီဢိူဝ်ႈ ၼႆဝႃႈ။ ၵွပ်ႈပိူဝ်ႈသင်ၼႆ မိူဝ်ႈၵဝ်ယူႇၼႆႉ မီးၵေႃႉလဵဝ်ၵူၺ်းလူး ၼႆဝႃႈ။ ပေႃးၵဝ်တၢႆၵႂႃႇၼႆၼႆႉ ၽြႃးပဵၼ်ၸဝ်ႈၼႆႉ တေမီးယူႇ 84,000 မိူၼ်ၼင်ႇထမ်း 84,000 ၼၼ်ႉၼႃႇ။ တႃႇတေတင်ႈတူဝ်ၵဝ်ၸဝ်ႈ ၽြႃးပဵၼ်ၸဝ်ႈၼႆႉ မီးထမ်းၵႂၢမ်းသင်ႇသွၼ်ၼၼ်ႉၼႃႇ ပဵၼ်ၽူႈတင်ႈတူဝ်ၵဝ်။ ဢၽိထမ်ႇမႃႇ သုတ်ႉတၼ်ႇ ဝိၼႆး ပိတၵၢတ်ႈ သၢမ်ၵွင် ထမ်းတင်းမူတ်း မီးယူႇ 84,000 ၼႆႉ မီးယူႇ ၽြႃးပဵၼ်ၸဝ်ႈ 84,000 သူဢႃႈ ယင်းတေၼမ်လိူဝ်သေၵဝ်ယူႇၵွၼ်ႇဢႃႈ။ မႂ်းတေၸႂ်လဵၵ်ႉႁဵတ်းသင်ၼႆႉ ပေႃးဝၢႆးသေၵဝ်ၼိပ်ႉပၢၼ်ႇၵႂႃႇယဝ်ႉ မႂ်းတေပဵၼ်ရႁၢၼ်းတႃႇယူႇ ယႃႇပေၸႂ်လဵၵ်ႉၼၼ်ႉတႃႉ။ ဢဝ်မၼ်းၸႂ်တူဝ်မႃး ၸႂ်လီမႃးၵမ်းၼႆႉ မၼ်းၵေႃႈႁၢမ်ႈႁႆႈၼင်ႇၵဝ်ႇ ၽြႃးပဵၼ်ၸဝ်ႈတေဢဝ်ၼိပ်ႉပၢၼ်ႇၼၼ်ႉၼႃႇ။ သဵင်ႁွင်ႉသဵင်ႁႆႈပေႃးဢွၵ်ႇဢႃႈ ပဵၼ်သေႃးတႃႇပၼ်ႇၵေႃႈ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်းလႆႈလၢတ်ႈဝႆႉ။ ယဝ်ႉၵေႃႈ လိူဝ်သေသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင်ၼႆႉၼႆႉ ဢၼ်ဝႃႈ မၵ်ႉဢရိယ ၽူဝ်ႇဢရိယၼႆႉ သင်ဝႃႈ ၽႂ်ယွမ်းယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင်ၼႆႉ ဢရိယဢၼ်ဝႃႈၼၼ်ႉ တိုၼ်းမီးဢေႃႈ၊ ရႁၢၼ်းတႃႇဢၼ်ဝႃႈၼၼ်ႉ တိုၼ်းၵိူတ်ႇၶိုၼ်ႈလႆႈဢေႃႈၼႆ။ ဢမ်ႇဝႃႈသႃႇသၼႃႇဢၼ်လႂ်ၵေႃႈယဝ်ႉတႄႉဝႃႈ ပေႃးဝႃႈယၢင်ႈၸွမ်းသဵၼ်ႈတၢင်း ပိၺ်ႇၺႃႇ သီႇလ သမႃႇထိၼႆႉ တိုၼ်းပဵၼ်လႆႈၼႆဝႃႈ ဢရိယႃႇဢၼ်ဝႃႈၼၼ်ႉ ရႁၢၼ်းတႃႇဢၼ်ဝႃႈၼၼ်ႉ မိူၼ်ၼင်ႇ ဢရိယႃႇဢၼ်ဝႃႈၼၼ်ႉၼႆၵေႃႈ တင်ႈတႄႇ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သတၵႃႇမိမၵ်ႉ သတၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရထမၵ်ႉ ဢရထၽူဝ်ႇ ဢၼ်ၼႆႉပိူၼ်ႈႁွင်ႉဢရိယႃႇ။ ၵူၺ်းၵႃႈ မၵ်ႉၼႆႉ မၼ်းဝႆးၼႃႇ မၼ်းဢမ်ႇတၼ်းပႂ်ႉ။ မိူဝ်ႈၼႆႉလႆႈမၵ်ႉ မိူဝ်ႈၽုၵ်ႈလႆႈၽူဝ်ႇ ဢမ်ႇၸႂ်ႈၼင်ႇၵဝ်ႇ။ မၵ်ႉဢၼ်ဝႃႈၼၼ်ႉ ပေႃးမၼ်းၶိုၼ်ႈမႃးတတ်းၵေႃႈၵမ်း ပေႃးႁဝ်းတႅပ်းတတ်းသိၼ်ၸႂ် ၸုၼ်ႉယဝ်ႉၼႆၵေႃႈ မၵ်ႉၼႆႉၵိူတ်ႇဢႃႈ။ ပေႃးမၵ်ႉၵိူတ်ႇယဝ်ႉၵေႃႈ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ။ ပေႃးတတ်းပႅတ်ႈယဝ်ႉၵေႃႈ ၽူဝ်ႇၼႆႉၶိုၼ်ႈၵမ်းလဵဝ် ပဵၼ်သေႃးတႃႇပတ်ႉတိၽူဝ်ႇၵမ်းလဵဝ် ပဵၼ်ဢရိယႃႇသွင်ၸဝ်ႈၵမ်းလဵဝ်ၼႃႇ ပေႃးပဵၼ်သေႃးတႃႇပၼ်ႇ ပိူၼ်ႈႁွင်ႉ ဢၼ်ၼႆႉႁဝ်း ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် ၵပ်းၵၢႆႇလူၺ်ႈလွင်ႈဢရိယႃႇ။ ၵမ်းၼႆႉ ဢရိယႃႇ ၼမ်ႇပၢတ်ႈသၢမ်ၼၼ်ႉ ပဵၼ်သင်ၼႆ မိူၼ်ၼင်ႇၸဝ်ႈသေႃးတႃႇပၼ်ႇ သေႃးတႃႇပတ်ႉတိၽူဝ်ႇၼႆႉ မၼ်းသမ်ႉၶတ်းၸႂ်ၵၢၼ်တြႃး တႃႇတေသိုပ်ႇၶိုၼ်ႈၵႂႃႇတၢင်းၼိူဝ်ထႅင်ႈၼၼ်ႉ။ မိူဝ်ႈဢၼ်သေႃးတႃႇပၼ်ႇၶတ်းၸႂ်တြႃးၼၼ်ႉၼႆ ႁွင်ႉဝႃႈ သတၵႃႇမိမၵ်ႉ တိုၵ်ႉႁဵတ်းၵၢၼ်မၵ်ႉယူႇ ၵူၺ်းၵႃႈဢမ်ႇပႆႇလႆႈတိူဝ်ႉ ၵူၺ်းၵႃႈဢၼ်မၵ်ႉဢၼ်တီႈတတ်းတတ်းမၼ်းၵေႃႈ ဢၼ်ၼၼ်ႉၵေႃႈ ၵမ်းလဵဝ်ၵေႃႈ ဢမ်ႇတၼ်းႁူႉတူဝ် ဢမ်ႇတၼ်းႁူႉၶိင်းႁူႉတူဝ်သင် ၸင်ႇဝႃႈ ယၢပ်ႇသွင်ငၢႆႈသွင်ဝႃႈ။ ဢၼ်ယၢပ်ႇသွင်ဢၼ်ဝႃႈၼၼ်ႉ တႃႇတေပုထုၸၼႃႇ တႃႇတေယၢင်ႈၶဝ်ႈမႃးပဵၼ်ဢရိယႃႇၼႆႉ ဢၼ်ၼႆႉယၢပ်ႇၼမ်ႇပၢတ်ႈၼိုင်ႈဝႃႈ။ ၵွပ်ႈပိူဝ်ႈတီႈလႆႈႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၶၼ်ႇထႃႇလႆႈ ႁတ်းၸုၼ်ႉၸဵပ်းလႆႈၼၼ်ႉၼႃႇ မိူၼ်ႁဝ်းႁႃးႁဵတ်းယူႇမိူဝ်ႈလဵဝ်ၼႆႉ ဢၼ်ၼႆႉယၢပ်ႇယူႇ။ မိူဝ်ႈတေတတ်းၼႆႉယၢပ်ႇဝႆႉဝႃႈ ၵူၺ်းၵႃႈ ပေႃးတတ်းယဝ်ႉၵေႃႈ ၵမ်းလဵဝ်ၵူၺ်းၼင်ႇၵဝ်ႇ။ ၵမ်းၼႆႉ ဢဝ်တီႈသေႃးတႃႇပတ်ႉတိၽူဝ်ႇ ၸၢင်ႈတိုဝ်းၵမ်ၵႂႃႇ တႃႇတေသိုပ်ႇၶိုၼ်းပဵၼ် သတၵႃႇမိမၵ်ႉ သတၵႃႇမိၽူဝ်ႇၼၼ်ႉ သေႃးတႃႇပၼ်ႇ ၸၢင်ႈတြႃး ႁဵတ်းတြႃးၼၼ်ႉ ပိူၼ်ႈႁွင်ႉဝႃႈ သတၵႃႇမိမၵ်ႉၼၼ်ႉ။ ၵမ်းၼႆႉ ပေႃးႁဵတ်းၵႂႃႇ ၸၢင်ႈၵႂႃႇ ပေႃးတေဝႃႈတႄႉၼႆၸိုင် မၼ်းငၢႆႈႁႃႉၼႆ မၼ်းငၢႆႈၼင်ႇၵဝ်ႇ။ ၵူၺ်းၵႃႈၵေႃႈ ယႃႇပေတူၵ်းၸႂ်ၼင်ႇၵဝ်ႇ။ မၼ်းငၢႆႈ သမ်ႉဝႃႈငၢႆႈ မၼ်းငၢႆႈသိုဝ်ႈလႃႈ သမ်ႉတေဝႃႈၸိူင်ႉၼႆ။ ၵူၺ်းၵႃႈ ၵၢၼ်ၶတ်းၸႂ်ၼႆႉ တေလႆႈတူဝ်းတွၼ်းလိူဝ်ၵဝ်ႇ။ ၵွပ်ႈပိူဝ်ႈသင်ၼႆ မၼ်းတေႁဵတ်းလႆႈယူႇႁႃႉ ႁဵတ်းလႆႈ။ ၵွပ်ႈပိူဝ်ႈမၼ်းယၢမ်ႈႁဵတ်းမႃးယဝ်ႉလႄႈ မၼ်းဢမ်ႇၵူဝ်။ ၵွပ်ႈပိူဝ်ႈဢတ်ႉတမၼ်းတၢႆပႅတ်ႈယဝ်ႉလႄႈ တႃႇမၼ်းတေၵူဝ် ႁၵ်ႉတူဝ်ၵူဝ်တၢႆၼႆႉ မၼ်းဢမ်ႇပေႃးၶႂ်ႈမီးဢႃႈ။ ၵူၺ်းၵႃႈ မၼ်းတေလႆႈၶတ်းၸႂ်တူဝ်းတွၼ်းလိူဝ်ၵဝ်ႇ။ ဢၼ်မၼ်းယၢမ်ႈၼင်ႈမႃးလႆႈ 2 ၸူဝ်ႈမူင်း 3 ၸူဝ်ႈမူင်းၵေႃႈ ၼင်ႈမိူၼ်ၵဝ်ႇဢမ်ႇလႆႈဢႃႈ။ တေလႆႈၼင်ႈတူဝ်းတွၼ်းလိူဝ်ၵဝ်ႇထႅင်ႈ။ ၵွပ်ႈပိူဝ်ႈသင်လႃႇ ၸဵပ်းၼႆႉ မၼ်းဢမ်ႇပေႃးၶႂ်ႈပေႃးၼႃႇ။ ၸဵပ်းၼႆႉ မၼ်းတိုၵ်ႉၵွႆပႅတ်ႈယူႇ။ ပၢၵ်ႇၼိုင်ႈၼႆႉ မၼ်းတိုၵ်ႉၵွႆပႅတ်ႈယူႇ 25 ပုၼ်ႈၵူၺ်း ယင်းၵိုတ်းထႅင်ႈယူႇ 75 ပုၼ်ႈ။ မၼ်းၵေႃႈတေလႆႈၶတ်းၸႂ်တႄႉတႄႉ။ ပေႃးယၢမ်ႈၼင်ႈမႃး 3 ၸူဝ်ႈမူင်းၼႆၵေႃႈ တေလႆႈၶိုၼ်းသိုပ်ႇ ၼင်ႈယူႇ 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်း တီႈၵေႇသုတ်းမၼ်းၼႃႇ တီႈသုင်သုတ်းမၼ်း 8 ၸူဝ်ႈမူင်း တေလႆႈၼင်ႈထတ်းၵၼ်ယူႇ 3 ဝၼ်းၼႃႇ 4 ဝၼ်းၼႃႇ 5 ဝၼ်း ပေႃးၶႃႈၼႆ။ ပေႃးပဵၼ်ၸိူင်ႉၼၼ်ၵႂႃႇယဝ်ႉၼႆ ထိုင်တီႈမၼ်းတေလႆႈတေပဵၼ်မႃးၼႆ မၼ်းဢမ်ႇတၼ်းႁူႉတူဝ်။ ပေႃးမၵ်ႉမၼ်းၵိူတ်ႇမႃးၼႆ ၵမ်းၼႆႉ ပေႃးမၼ်းဝၢင်းလႆႈယဝ်ႉၼႆၵေႃႈ မၼ်းဢမ်ႇတၼ်းႁူႉတူဝ် ၵမ်းၵေႃႈ မၼ်းၵေႃႈပဵၼ်ၵမ်းလဵဝ်။ ၸင်ႇဝႃႈမၼ်းငၢႆႈ မိူဝ်ႈတေတတ်းၼႆႉမၼ်းငၢႆႈ မၼ်းဢမ်ႇလူဝ်ႇလႆႈမီးလွင်ႈတၢင်းမႃးထၢမ်သင်ဢႃႈ။ ဢမ်ႇမႆႈၸႂ်ဢၼ်ၼႆႉ ဢမ်ႇမႆႈၸႂ်ဢၼ်ၼၼ်ႉ မၼ်းဢမ်ႇမီးဢႃႈတူဝ်ၼၼ်ႉ။ ၵူၺ်းၵႃႈ မၼ်းမီးလွင်ႈတၢင်းႁတ်းႁၢၼ်ၼႆလႄႈ ႁတ်းထိုင်တီႈထိုင်တၢင်းယဝ်ႉၼႆ ထိုင်မၼ်းယွၼ်ႇယၢၼ်း မၼ်းၶဵင်ႈပူၼ်ႉ မၼ်းယၢၼ်းပူၼ်ႉၵေႃႈ မၼ်းထွႆပွၵ်ႈမႃးၶိုၼ်းၵမ်းၼိုင်ႈၼႆၵေႃႈ ပေႃးမၼ်းပွႆႇၽႃႈဝၢင်းလႆႈ ၼႂ်းယူႇၼႂ်းၵၢင်ၵႄႈ မၸ်ႉၸျိမယဝ်ႉၼႆၵေႃႈ မၼ်းၵေႃႈၶၢတ်ႇၵမ်းလဵဝ်။ မိူဝ်ႈမၼ်းတေတတ်းၶၢတ်ႇၼႆႉ ၵမ်းၵႄႈ မၼ်းဢမ်ႇတၼ်းႁူႉတူဝ်။ ပေႃးမၼ်းၶၢတ်ႇၵႂႃႇယဝ်ႉၵေႃႈ မၼ်းၵေႃႈဢူၼ်ႈဢွၼ်ႇပူၼ်ႉ။ ပိူၼ်ႈႁွင်ႉဝႃႈ ၼႂ်းၵိလေႇသႃႇဢၼ်ပႅတ်ႇတူဝ်ၼႆႉ မၼ်းဢူၼ်ႈၵႂႃႇ မၼ်းၵွႆၵႂႃႇၶိုင်ႈၶိုင်ႈယဝ်ႉ။ ဢၼ်ၼႆႉ ပေႃးၶဝ်ႈၵႂႃႇပဵၼ် သတၵႃႇမိမၵ်ႉ သတၵႃႇမိၽူဝ်ႇၼႆႉ ႁွင်ႉဝႃႈ ဢရိယႃႇသီႇၸဝ်ႈ။ ၼႆႉ ပေႃးပဵၼ်သတၵႃႇမိၽူဝ်ႇၼႆႉ ပဵၼ်ၸဝ်ႈဢရိယႃႇသီႇၸဝ်ႈဢႃႈ။ ၵေႃႈၼႆ သတၵႃႇမိၽူဝ်ႇသမ်ႉ ၶတ်းၸႂ်သိုပ်ႇႁဵတ်းၵၢၼ်တြႃးထႅင်ႈၼႆသေ ပေႃးဝႃႈသိုပ်ႇႁဵတ်းၵၢၼ်တြႃးထႅင်ႈၼႆတႄႉၵေႃႈ ပိူၼ်ႈႁွင်ႉဝႃႈ ဢၼႃႇၵႃႇမိမၵ်ႉ တႃႇတေသိုပ်ႇၶိုၼ်ႈၸၼ်ႉၼိူဝ်ထႅင်ႈ တႃႇတေပဵၼ်ဢၼႃႇၵၢမ်ႇၼၼ်ႉ။ ဢၼ်ၼႆႉၵေႃႈ တေလႆႈၶတ်းၸႂ်တႄႉတႄႉၼၼ်ႉၼၼ်ႉၼင်ႇၵဝ်ႇ တေလႆႈႁဵတ်းတႄႉတႄႉၼၼ်ႉၼႃႇ။ ပေႃးယၢမ်ႈၼင်ႈထမ်ႇမတႃႇ ယူဝ်းယူဝ်း မၼ်းဢမ်ႇလႆႈဢဝ်ဢႃႈ။ တေလႆႈၼင်ႈမႁႃႇပရိၼ်ႇ ၵွပ်ႈပိူဝ်ႈၼႂ်းပၢၵ်ႇပုၼ်ႈၼႆႉ လႆႈဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႂ်းသၼ်ႇဢၼ်ဝေႇတၼႃႇၼႆႉ မၼ်းၵေႃႈၵွႆပႅတ်ႈယူႇ 50 ဢႃႈ ၶိုဝ်းထႅင်ႈ 50 ဢႃႈ။ ၵူၺ်းၵႃႈ ပေႃးဢမ်ႇႁဵတ်းတႄႉတႄႉၵေႃႈ ဢမ်ႇႁၼ်ၸဵပ်းၼႆႉ မၼ်းၶႂ်ႈႁၢႆဢႃႈ။ ၵေႃႈၼႆ ပေႃးၶိုၼ်းသိုပ်ႇႁဵတ်းတႄႉတႄႉၼၼ်ႉၼႃႇၼႆႉ ပေႃးယၢမ်ႈၼင်ႈယူႇ 7-8 ၸူဝ်ႈမူင်းၼႆႉၵေႃႈ တေလႆႈၼင်ႈတူဝ်းတွၼ်းၵႂႃႇ မွၵ်ႈၵႃႈ 12 ၸူဝ်ႈမူင်းၼႆႉ 11-12 ၸူဝ်ႈမူင်းၼႆႉ။ ပေႃးဝႃႈသိုပ်ႇႁဵတ်း ၶတ်းၸႂ်ႁဵတ်း တေလႆႈႁဵတ်းမၢၼ်ႇမၢၼ်ႇ။ ပေႃးပဵၼ်ၼၼ်မႃးၼႆႉ ပေႃးဝႃႈမၵ်ႉမၼ်းၵိူတ်ႇၶိုၼ်ႈမႃးယဝ်ႉၼႆၸိုင် မၼ်းၵေႃႈတတ်းပႅတ်ႈ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆႉ ဢၼတ်ႉတဢၼ်လဵဝ်ၵေႃႈဢမ်ႇပေႉဢႃႈ။ မၼ်းတေဝူၼ်ႉလွင်ႈ လူၺ်ႈလွင်ႈတၢင်းဢၼိၸ်ႉၸ တုၵ်ႉၶ ဢၼတ်ႉတၸွမ်း။ ၶွင်ဝႃႈဢၼတ်ႉတၼႆႉ မၼ်းၸႂ်ႉလႆႈတႄႉတႄႉၼႂ်းမိူဝ်ႈ ပုထုၸၼႃႇ တီႈၶဝ်ပဵၼ်သေႃးတႃႇပၼ်ႇၵမ်းၼိုင်ႈ၊ သေႃးတႃႇပၼ်ႇ တီႈၶဝ်ပဵၼ်သၵိတႃႇၵၢမ်ႇၵမ်းၼိုင်ႈ။ ၵေႃႈၼႂ်းသၵိတႃႇၵၢမ်ႇ တီႈၶဝ်ပဵၼ်ဢၼႃႇၵၢမ်ႇၼႆႉၼႆႉ တေလႆႈမီးဢၵျွင်းဢၵျူဝ်းမၼ်းၼႃႇ ၵမ်းၼႆႉ။ ၵွပ်ႈပိူဝ်ႈသင်လႄႈပဵၼ် တေလႆႈဝူၼ်ႉၼႃႇ။ ဢၼ်ၸဵပ်းၼႆႉပဵၼ်သင်။ ၶၢဝ်းယၢမ်းမိူဝ်ႈၼၼ်ႉၼၼ်ႉ ထၢတ်ႈလူမ်းလႄႈထၢတ်ႈၾႆးၵေႃႈ ဢမ်ႇၶႂ်ႈမီးပႅတ်ႈယဝ်ႉဢႃႈ။ ဢိုတ်းဢၼ်ထၢတ်ႈလိၼ်လႄႈထၢတ်ႈၼမ်ႉ ဢၼ်ႁႅင်း။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၸိုင် ၵေႃႈတေလႆႈဝူၼ်ႉလွင်ႈထၢတ်ႈလိၼ်ၼမ်ႉလူမ်းၾႆးၵေႃႈ တေလႆႈႁူႉလီလီ။ တေလႆႈမီးသြႃႇသုမႃးတႅၼ်းႁဝ်း တေလႆႈထၢမ် ပေႃးဢမ်ႇၶဝ်ႈၸႂ်ၼႆ တေလႆႈတွင်ႈထၢမ်ႁူဝ်သေႇသေႇ။ ၵွပ်ႈပိူဝ်ႈမၼ်းလိုၵ်ႉ။ ပေႃးၸဵပ်းဢၼ်ၵႅၼ်ႇမၼ်းႁၢပ်ႇႁၢႆၵႂႃႇၼႆ မၼ်းၸၢင်ႈၵႂႃႇႁႃတီႈလႂ်ၼင်ႇၵဝ်ႇ။ ပေႃးၼင်ႈၼႆၵေႃႈယဵၼ်ဝႆႉ ၼင်ႈ 2 ၸူဝ်ႈမူင်းၵေႃႈတိုၵ်း 3 ၸူဝ်ႈမူင်းၵေႃႈတိုၵ်း 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်း 7 ၸူဝ်ႈမူင်း 8 ၸူဝ်ႈမူင်းၵေႃႈတိုၵ်း ဢမ်ႇၸဵပ်း။ ဢၼ်ၸဵပ်းဢၼ်သႅပ်ႇၼႆႉ ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ။ မၼ်းတိုၵ်ႉမီးမႃႇၼ ႁူမ်ႇငမ်းဝႆႉယူႇ။ ပေႃးပဵၼ်ၼၼ်မႃးၼႆ မၼ်းသမ်ႉၵႂႃႇလုၵ်ႉၵႂႃႇတူၺ်းတီႈမၼ်းတွတ်ႇ။ ၵွပ်ႈပိူဝ်ႈဢၼ်ၸဵပ်းၼႆႉ မၼ်းသမ်ႉမီးတူဝ်တွတ်ႇဝႆႉယူႇတီႈၼၼ်ႈၼႃႇ။ ပေႃးမၼ်းတွတ်ႇ တွတ်ႇမႃးၵႂႃႇတူၺ်းတီႈဢၼ်မၼ်းတွတ်ႇ။ ဢေႃႈ ဢၼ်မၼ်းတွတ်ႇယူႇမိူဝ်ႈလဵဝ်ၼႆႉ မၼ်းပဵၼ်ဢၼိၸ်ႉၸ။ ပေႃးႁဝ်းဢမ်ႇယိူၼ်ႉၶၢမ်ႇလႆႈၼႆ သမ်ႉတေလႆႈတုၵ်ႉၶထႅင်ႈ။ ၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈလူးၼႆႉ ဢၼတ်ႉတ။ ပေႃးၵႂႃႇၺႃးၸပ်းတီႈမၼ်းယဝ်ႉၼႆၵေႃႈ မၼ်းၽိုတ်ႉၶိုၼ်ႈမႃးၵမ်းလဵဝ်။ ပေႃးမၼ်းၽိုတ်ႉၶိုၼ်ႈမႃး မၼ်းႁဵတ်းၵၢၼ်ၵမ်းလဵဝ် ထၢတ်ႈလိၼ်ၼမ်ႉလူမ်းၾႆးၼႆႉ။ ပေႃးဝူၼ်ႉၸပ်းၸပ်းယဝ်ႉၼႆ မၼ်းမိူၼ်တီႈ ပေႃးဝူၼ်ႉႁဝ်းယၢမ်ႈႁေႃးဝႆႉၼႆ မၼ်းမိူၼ်ၼင်ႇ ၸိူင်ႉႁိုဝ်ၼႆ မိူၼ်ၼင်ႇၵႃၼိုင်ႈတူဝ်ဝႃႈ ယဝ်ႉၵေႃႈမီးႁင်းဝႆႉသၢမ်ႁင်းဝႃႈ ၼိုင်ႈႁင်းသမ်ႉမီးၶႆႇသၢမ်ႁူၺ်ႇဝႃႈ မၼ်းသမ်ႉၵႂႃႇငွမ်းမူႇၵူႈႁင်းၵူႈႁင်းဝႃႈ ငွမ်းႁင်းၼိုင်ႈဢၼ်မီးသၢမ်ႁူၺ်ႇ သမ်ႉၵႂႃႇၶၢႆႉငွမ်းႁင်းတၢင်းပုၼ်ႉဢၼ်မီးသၢမ်ႁူၺ်ႇ ၶၢႆႉၵႂႃႇငွမ်းထႅင်ႈႁင်းဢၼ်မီးသၢမ်ႁူၺ်ႇ ၵေႃႈၼႆ ထိုင်တီႈတႅၵ်ႇမႃး သမ်ႉမီးႁူၺ်ႇလဵဝ်ဝႆႉဝႃႈ ၸိုဝ်ႈသဵင်ၼၼ်ႉ ၼႂ်းၶႆႇၵဝ်ႈႁူၺ်ႇၼၼ်ႉ ထိုင်တႅၵ်ႇမႃး သမ်ႉဢွၵ်ႇမႃးတူဝ်လဵဝ်ဝႆႉဝႃႈ ဢွၵ်ႇမႃးႁူၺ်ႇလဵဝ်ဝႆႉဝႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးၵႂႃႇယူႇၼႂ်းဢၼိၸ်ႉၸၼႆၵေႃႈ တီႈမၼ်းၵိူတ်ႇၵိူတ်ႇလပ်းလပ်း တီႈမၼ်းတူင်ႉတူင်ႉတွတ်ႇတွတ်ႇယူႇၼႆၵေႃႈ ဢေႃႈ ၼႆႉပဵၼ်တုၵ်ႉၶလူး ဢမ်ႇဝႃႈလႆႈဢၼတ်ႉတ။ ၵေႃႈၼႆ ပေႃးမၼ်းၶၢႆႉၵႂႃႇ တီႈမၼ်းႁၼ်တုၵ်ႉၶဢၼ်ၼိုင်ႈဢၼ်လဵဝ်ၼႆၵေႃႈ ဢေႃႈ တုၵ်ႉၶၼႆၵေႃႈ ဢမ်ႇဝႃႈလႆႈလူး ဢၼတ်ႉတ မၼ်းၵိုမ်းလူးၼႆ။ တီႈမၼ်းႁၼ်တုၵ်ႉၶၼၼ်ႉ မၼ်းပဵၼ်တုၵ်ႉၶဝိပသ်သၼႃႇ၊ တီႈမၼ်းဝူၼ်ႉဝၢင်းပဵၼ်ဢၼတ်ႉတၼႆႉ ပဵၼ်ဢၼတ်ႉတဝိပသ်သၼႃႇ၊ တီႈမၼ်းဝူၼ်ႉပဵၼ်ဢၼိၸ်ႉၸၼႆႉ မၼ်းပဵၼ်ဢၼိၸ်ႉၸဝိပသ်သၼႃႇ။ ၵေႃႈၼႆ ပေႃးမၼ်းၶၢႆႉၵႂႃႇတီႈ ဢေႃႈ ဢၼ်ၼႆႉမၼ်းပဵၼ်ဢၼတ်ႉတလူး ဢမ်ႇမၼ်ႈၵိုမ်းလူး ပဵၼ်တုၵ်ႉၶလူးၼႆ။ ပေႃးမၼ်းသိုပ်ႇဝူၼ်ႉၸပ်းယဝ်ႉၼႆၵေႃႈ မၼ်းၵေႃႈပၼ်ႇ။ ပေႃးမၼ်းပၼ်ႇယဝ်ႉၵေႃႈ မၼ်းၵေႃႈတေၶဝ်ႈၵႂႃႇ မၵ်ႉၼႆႉတေၵိူတ်ႇၶိုၼ်ႈမႃး။ ပေႃးမၵ်ႉမၼ်းၵိူတ်ႇၶိုၼ်ႈမႃးယဝ်ႉၵေႃႈ တတ်းပႅတ်ႈၼႆၵေႃႈ ၶဝ်ႈၵႂႃႇပဵၼ်ဢၼႃႇၵႃႇမိၽူဝ်ႇ တူၵ်းပဵၼ်ဢရိယႃႇႁူၵ်းၸဝ်ႈ။ ၵေႃႈၼႆ ပေႃးဢၼႃႇၵႃႇမိၽူဝ်ႇ ၶတ်းၸႂ်တႃႇတေႁဵတ်းၵၢၼ်တြႃးထႅင်ႈၼႆ ပေႃးသိုပ်ႇႁဵတ်းၵၢၼ်တြႃးၵႂႃႇတိၵ်းတိၵ်းၼႆ ဢၼ်ၼႆႉပိူၼ်ႈႁွင်ႉဝႃႈ ဢရႁတ်ႉတမၵ်ႉဝႃႈ ပဵၼ်ဢရိယႃႇၸဵတ်းၸဝ်ႈဝႃႈ။ ပေႃးၸဝ်ႈဢၼႃႇၵႃႇမိႁဵတ်းၵၢၼ်တြႃးၼႆႉ မၢင်ၸဝ်ႈမၢင်ပႃး ပေႃးၶဝ်တူၵ်းပဵၼ်သေႃးတႃႇပၼ်ႇလႄႈသင် သၵိတႃႇၵၢမ်ႇလႄႈသင် ဢၼႃႇၵၢမ်ႇလႄႈသင် ၶဝ်ၵေႃႈဢမ်ႇႁဵတ်းဢဝ်ၵၢၼ်တြႃး မၼ်းၵေႃႈၵႂႃႇတိူၵ်ႈဝႆႉတီႈၼၼ်ႈၼၼ်ႉၼႃႇ။ သင်ဝႃႈ ၶိုၼ်းသိုပ်ႇႁဵတ်းၵၢၼ်တြႃးၼႆႉ မၼ်းၸင်ႇတေပဵၼ်မၵ်ႉဝႃႈ ပေႃးပဵၼ်ဢရိယႃႇ။ မိူၼ်ၼၼ်ၼႃႇ ဢၼႃႇၵၢမ်ႇၼၼ်ႉ ပေႃးၶတ်းၸႂ်သိုပ်ႇႁဵတ်းၵၢၼ်တြႃးယဝ်ႉၼႆ ပိူၼ်ႈႁွင်ႉဝႃႈ ဢရထမၵ်ႉဝႃႈ။ ၵမ်းၼႆႉ ပေႃးမၼ်းတူၺ်းၵႂႃႇ တင်းမူတ်းတင်းသဵင်ႈ ၵွပ်ႈပိူဝ်ႈသင်ၼႆ ပေႃးမၼ်းထိုင်မွၵ်ႈၶၼ်ၼၼ်ႉမႃးၼႆ လွင်ႈဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ဝေႇတၼႃႇ တီႈဢၼ်ႁဝ်းလႆႈထူပ်းၺႃးၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပၢၵ်ႇပုၼ်ႈ ဢၼ်ဝႃႈၼၼ်ႉ 75 ပုၼ်ႈၼႆႉ မၼ်းၵွႆပႅတ်ႈယဝ်ႉ ၶိုၼ်းတင်း 25 ပုၼ်ႈၼႆႉ တေဢဝ်ၸဵပ်းၼႆႉ ပဵၼ်တြႃးဢမ်ႇလႆႈယဝ်ႉ။ ၼႆႉ လွင်ႈၸဵပ်း လွင်ႈထၢတ်ႈလိၼ်ၼမ်ႉလူမ်းၾႆးၼႆႉ ဢမ်ႇပေႉလႆႈယဝ်ႉဢႃႈ။ တႃႇတေဢဝ်လွင်ႈတၢင်းဢၼ်ၼႆႉလႄႈ မႃးႁဵတ်းတြႃးၵေႃႈ ပေႃးတူၺ်းႁၢႆပႅတ်ႈ ႁၢႆပႅတ်ႈတိၵ်းတိၵ်း ၼင်ႈၸိုဝ်ႈၵေႃႈတိုၵ်း တူၺ်းၸိုဝ်ႈၵေႃႈတိုၵ်း ၸဵပ်းတႃႇတေဢၼ်သိုပ်ႇၶၢဝ်းတၢင်းၵႂႃႇၼႆႉ မၼ်းဢမ်ႇလႆႈယဝ်ႉဢႃႈ။ ပေႃးမိူၼ်ၼမ်ႉမၼ်းၼႆၵေႃႈ ပိူၼ်ႈဢမ်ႇၸႂ်ႉလႆႈယဝ်ႉဢႃႈ ဢမ်ႇၸၢင်ႈဢဝ်ၼမ်ႉမၼ်းၸႂ်ႉယဝ်ႉဢႃႈ ၵမ်းၼႆႉ။ မၼ်းတေလႆႈပွင်ႇဝႃႈ မၼ်းတေလႆႈၵၢၼ်းၶိုၼ်ႈလွႆ ၵၢၼ်းၶိုၼ်ႈလွႆဢႃႈ။ ၵႃးၵေႃႈမၼ်းဢမ်ႇထိုင် ႁိူဝ်းမိၼ်ၵေႃႈမၼ်းဢမ်ႇထိုင် တေလႆႈၶတ်းၸႂ်လႄႈ ၸၼ်ၸိူၵ်ႈၵႂႃႇၶိုၼ်ႈဢဝ်ႁင်းၵူၺ်းဢႃႈ ၵမ်းၼႆႉ။ သမ်ႉတေလႆႈဝူၼ်ႉဝၢင်းၸိူင်ႉႁိုဝ်ၼႆ တေလႆႈဝူၼ်ႉဝၢင်း ဢၼႃႇၵႃႇမိမၵ်ႉ မၼ်းတေ ဢရထမၵ်ႉၼႆႉ မၼ်းတေၶဝ်ႈဢရထၽူဝ်ႇၼႆႉ မၼ်းတေလႆႈတူၺ်းတူဝ်ႁူႉဢၼ်လဵဝ် လိူဝ်သေတူဝ်ႁူႉဢၼ်လဵဝ်ၵၼ် တေပိုင်ႈဢိင်ထၢတ်ႈလိၼ်ၼမ်ႉလူမ်းၾႆး တေပိုင်ႈဢိင်တၢင်ႇၸိူဝ်ႉတၢင်ႇလွင်ႈဢမ်ႇလႆႈ။ ပေႃးဝႃႈမၼ်းၵွႆတူဝ်ႁူႉပႅတ်ႈယဝ်ႉၼႆတႄႉၵေႃႈ မၼ်းၵေႃႈၶဝ်ႈၵႂႃႇတီႈပဵၼ် ဢရထၽူဝ်ႇ။ ပေႃးဢရထၽူဝ်ႇ ပိူၼ်ႈႁွင်ႉဝႃႈ ဢရိယႃႇပႅတ်ႇၸဝ်ႈဢႃႈ။ ပေႃးပဵၼ်ရႁၼ်းတႃႇၼႆႉ ပိူၼ်ႈႁွင်ႉဝႃႈ ဢရိယႃႇပႅတ်ႇၸဝ်ႈဢႃႈ။ လႆႈၸႂ်ဢမ်ႇတၢႆဝႃႈ။ ဢၼ်ၼႆႉၵေႃႈ ပိူဝ်ႈပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ပေႃးမႃးထွမ်ႇတူၺ်းၼႆၵေႃႈ ႁဝ်းယႃႇပေၵူဝ်။ ဢမ်ႇၸႂ်ႈဝႃႈ ပိူၼ်ႈပဵၼ်ဢရိယႃႇ ပိူၼ်ႈလႆႈတြႃးယဝ်ႉလႄႈ ပိူၼ်ႈႁဵတ်းၵမ်းၼိုင်ႈၵေႃႈလႆႈယူႇ ပိူၼ်ႈမိူၼ်ႁဝ်းယူႇ ဢမ်ႇၸႂ်ႈၼင်ႇၵဝ်ႇ တေလႆႈႁဵတ်းတႄႉႁဵတ်းၼႃႈၼင်ႇၵဝ်ႇဢႃႈ။ မိူၼ်ႁဝ်းတႄႉၵေႃႈ လႆႈဝႃႈ တီႈၵႄႇသုတ်းမၼ်းၵေႃႈ ႁႂ်ႈမၼ်းၽၢၼ်ႇ 2 ၸူဝ်ႈမူင်းလႆႈ ထိုင်ၽၢၼ်ႇ 2 ၼႃႇရီႇလႆႈ။ ဢၼ်ပိူၼ်ႈၶတ်းၸႂ်လႆႈတြႃးၼၼ်ႉၼႆၵေႃႈ ပိူၼ်ႈလႆႈတူဝ်းတွၼ်းတိၵ်းတိၵ်း ၶိုၼ်ႈမၢၵ်ႈၼိုင်ႈယဝ်ႉၽူဝ်ႇၼိုင်ႈ ၶိုၼ်ႈၽူဝ်ႇၼိုင်ႈယဝ်ႉၽူဝ်ႇၼိုင်ႈၼႆၵေႃႈ တေလႆႈၶတ်းၸႂ်ၼမ်လိူဝ်ၵဝ်ႇ ႁႅင်းလိူဝ်ၵဝ်ႇ။ ၵူၺ်းၵႃႈ ၼႂ်းၵၢင်ၵႄႈ ပေႃးတူၵ်းပဵၼ်သေႃးတႃႇပၢၼ်ႇယဝ်ႉၼႆၸိုင် ၼႂ်းၵၢင်ၵႄႈ သေႃးတႃႇပၢၼ်ႇလႄႈ သၵိတႃႇၵၢမ်ႇၼႆႉ တေလႆႈၵႆႉႁဵတ်းသေႇသေႇ ပေႃးဢမ်ႇႁဵတ်းၼႆ သမ်ႉတေလႆႈသၢႆၶိုၼ်းၼႃႇ။ ၼႂ်းၵၢင်ၵႄႈ တႃႇတေၶိုၼ်ႈပဵၼ်မၵ်ႉ သတၵႃႇမိမၵ်ႉ သတၵႃႇမိၽူဝ်ႇၼႆႉ ဢၼ်ႁဝ်းလႆႈႁဵတ်းလႆႈႁႃသင်ဝႆႉ တွၼ်ႈၼင်ႇႁဵတ်း ႁဵတ်းသၢင်ႈသၢင်ႈ ႁဵတ်းလွင်ႈတၢင်းလီၵေႃႈယဝ်ႉဢႃႈ။ မၢင်ပွၵ်ႈ လွင်ႈတၢင်းလီၼႆႉ မၼ်းမီးလွင်ႈတၢင်းတေႃးသ လေႃးၽ လေႃးလေး သုၼ်ႇသၢၼ်ၵၼ်။ ၵွပ်ႈပိူဝ်ႈ သေႃးတႃႇပၢၼ်ႇၼႆႉ မၼ်းယင်းတိုၵ်ႉမီးၽူဝ်မီးမေးလႆႈယူႇ။ ၵူၺ်းၵႃႈ မၼ်းမီးၽူဝ်မီးမေးၼႆၵေႃႈ မၼ်းမိူၼ်မႃတူဝ်ၼိုင်ႈ မိူဝ်ႈဢမ်ႇပႆႇႁူႉၼႆႉ ပုထုသၼႃႇၼႆႉ မၼ်းမိူၼ်မႃတူဝ်ၼိုင်ႈ မိူဝ်ႈမၼ်းပႆႇႁူႉၸၵ်းၶီႈၵေႃႈ ၵိၼ်ၶီႈယူႇတိၵ်းတိၵ်းဢႃႈ။ ပေႃးပဵၼ်ပုထုသၼႃႇၼႆႉ ဢၼ်ႁၢင်ႈလီ ဢၼ်ႁၢင်ႈငၢမ်း ဢၼ်ပိူၼ်ႈမီးငိုၼ်းမီးၶမ်းၼႆႉ ၼင်ႇႁိုဝ်ၸဝ်ႈၵဝ်ႇတေမီးငိုၼ်းမီးၶမ်းၼမ် ၼင်ႇႁိုဝ်တေမီးၼႃႈတီႈၼမ် ၼင်ႇႁိုဝ်တေမီးၵၢၼ်ၼမ်ၼႆႉ ဢမ်ႇသူၼ်ၸႂ်ဢႃႈ။ ပေႃးလႆႈငိုၼ်းၼမ်မႃးၵေႃႈယဝ်ႉဢႃႈ။ ဢၼ်ၼႆႉ ၵေႃႈၼႆ ပေႃးမီးငိုၼ်းၼမ်မႃး ဢၼ်လႂ်ႁၢင်ႈလီႁၢင်ႈငၢမ်းၵေႃႈ ၶႂ်ႈသိုဝ်ႉၶႂ်ႈလႆႈဢႃႈ။ မီးမေးၵေႃႉၼိုင်ႈ ပေႃးၶႂ်ႈမီးသွင်ၵေႃႉ သၢမ်ၵေႃႉ သီႇၵေႃႉ ႁဝ်းဝႃႈ ပေႃးပဵၼ်ၽူႈယိင်းၼႆႉ ပေႃးမီးငိုၼ်းၼမ်မႃးၼႆ ၼေႃႈ သိုဝ်ႉၶူဝ်းယွင်ႈၶူဝ်းသင်ၼႆႉ ဢၼ်လႂ်တူဝ်ၸဝ်ႈၵဝ်ႇ ၶႂ်ႈလႆႈမႃးၼႆၵေႃႈ မၼ်းၵေႃႈသိုဝ်ႉလူး ၶႂၵ်ႉလူး ဢဝ်မႃး။ တၢင်းလေႃးၽၼႆႉ မၼ်းမီး ဢၼ်ၼၼ်ႉ မၼ်းယုမ်ႇဝႃႈပဵၼ်ၶွင်လီယဝ်ႉဝႃႈ။ ပေႃးပဵၼ်ၵူၼ်းလေႃးၵၼ်ႉၵေႃႈ သမ်ႉပဵၼ်ၸိူင်ႉၼၼ်တႄႉလူးၼေႃႈ။ ၵူၼ်းႁဝ်းၼႆႉၵေႃႈ ၶတ်းၸႂ်ႁဵတ်းႁႃ ၶတ်းၸႂ်ႁႃပိင်ႇၺႃႇတၢင်းမေႃ ၶတ်းၸႂ်ႁႃတၢင်းႁူႉတၢင်းႁၼ်။ ပေႃးမီးငိုၼ်းမီးၶမ်းၵေႃႈ သမ်ႉၶႂ်ႈမီးဢႃႇၼႃႇ။ မၢင်ပွၵ်ႈမီးငိုၼ်းမီးၶမ်း ပေႃးဢမ်ႇမီးဢႃႇၼႃႇ ဢမ်ႇႁူႉၸၵ်းၵူၼ်းယႂ်ႇၵူၼ်းလူင်ၼႆ ပိူၼ်ႈသမ်ႉတဵၵ်းတဵင်ႁဝ်းၼႃႇ။ ႁဝ်းႁဵတ်းသင်ဢိတ်းၵေႃႈ ပိူၼ်ႈၸၢင်ႈသႂ်ႇဢပျတ်ႈပၼ်ႁဝ်း မၼ်းၸၢင်ႈၶိုၼ်ႈယႂ်ႇလႆႈၼႃႇ။ ပေႃးမီးငိုၼ်းမီးၶမ်းၵေႃႈ သမ်ႉတေလႆႈၵပ်းသိုပ်ႇၵူၼ်းဢၼ်မီးဢႃႇၼႃႇဢမ်ႇၼၢတ်ႈ လုၵ်ႈၸဝ်ႈၵဝ်ႇၼႆၵေႃႈ သမ်ႉလူဝ်ႇလႆႈသူင်ႇၵႂႃႇႁၢမ်ႈႁဵၼ်း ႁႂ်ႈမီးတၢင်းမေႃတၢင်းႁူႉ ႁႂ်ႈလႆႈမီးဢႃႇၼႃႇဢမ်ႇၼၢတ်ႈၼၼ်ႉၼႃႇ။ ဢၼ်ၼႆႉမၼ်းပဵၼ်ၶွင်လီယဝ်ႉဝႃႈၼၼ် ပေႃးၵၢၼ်ၼႂ်းလူၵ်ႈလေႃးၵဝႃႈတႄႉ မိူၼ်ၼင်ႇမႃဢမ်ႇႁူႉၸၵ်းၶီႈ တိုၵ်ႉလႄးတိုၵ်ႉၵိၼ်ၶီႈယူႇဢႃႈ။ ၵူၺ်းၵႃႈ ပေႃးပဵၼ်သေႃးတႃႇပၢၼ်ႇယဝ်ႉၼႆၸိုင် မႃၼႆႉမၼ်းၵိၼ်ဢဝ်ၶီႈ ၵူၺ်းၵႃႈမၼ်းယင်းတိုၵ်ႉလႄးၶီႈယူႇ။ လႄးၵေႃႈ မၼ်းလႄးပိူၼ်ႈၼႆဝႃႈ မၼ်းလႄးၶွင်ႁဝ်းၼႆ။ ႁဝ်းမီးၽူဝ်ၵေႃႈ ႁဝ်းၵေႃႈပေႃးၸႂ်ၽူဝ်ႁဝ်း၊ ႁဝ်းမီးမေး ႁဝ်းၵေႃႈပေႃးၸႂ်မေးႁဝ်းဢႃႈ။ ပိူၼ်ႈၶႂ်ႈႁၢင်ႈလီလိူဝ်မေးႁဝ်း ပၢၵ်ႇပုၼ်ႈႁဵင်ပုၼ်ႈၵေႃႈ မၼ်းဢမ်ႇမီးၸႂ်ဢႃႈ တႃႇတေၶႂ်ႈၵႂႃႇႁၵ်ႉၵႂႃႇၸိူၵ်ႈပိူၼ်ႈ။ ၽူႈယိင်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ပိူၼ်ႈၶႂ်ႈမႃးပၼ်ႁဝ်း မႃးၸိူၵ်ႈႁဝ်းသေတႃႉ ႁၢင်ႈလီလိူဝ်ၽူဝ်ႁဝ်း ပၢၵ်ႇပုၼ်ႈႁဵင်ပုၼ်ႈ၊ မီးငိုၼ်းၶမ်းၼမ်လိူဝ်ၽူဝ်ႁဝ်း ပၢၵ်ႇပုၼ်ႈႁဵင်ပုၼ်ႈၵေႃႈ ဢမ်ႇသေလၢႆ ဢမ်ႇၶႂ်ႈလႆႈဢႃႈ။ မၼ်းပိူင်ႈၵၼ်ၸိူင်ႉၼႆ ပေႃးပဵၼ်သေႃးတႃႇပၢၼ်ႇ။ ၵူၺ်းၵႃႈၵေႃႈ ႁဵတ်းမၢၵ်ႈမီး ပၢႆးမၢၵ်ႈမီးလီပဵၼ်ယူႇ ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ၼႂ်းၵၢင်ၵႄႈ ပေႃးဢမ်ႇႁဵတ်းၵၢၼ်တြႃးၼႆၸိုင် ပေႃးပဵၼ်တူၵ်းပဵၼ်သေႃးတႃႇပၢၼ်ႇၵႂႃႇယဝ်ႉၼႆ ပေႃးဝႃႈမၼ်းၶိုၼ်း တႃႇတေသိုပ်ႇၵႂႃႇၸၼ်ႉတၢင်းၼိူဝ်တၢင်းၼၼ်ႉ ဢၼ်မၼ်းလႆႈႁဵတ်းလႆႈႁႃဝႆႉ ၵူႈသၢမ်သႅၼ်ပိူင် မၼ်းၶိုၼ်းတေလႆႈလၢင်ႉ လၢင်ႉၶိုၼ်းမူတ်းမူတ်းဢႃႈ။ မၢင်ပွၵ်ႈ ႁဝ်းၵႂႃႇႁဵတ်းၵၢၼ်တၢင်းၵႃႉတၢင်းၶၢႆ ႁဝ်းဢုပ်ႇလွင်ႈလၢတ်ႈ လွင်ႈၸႃ လွင်ႈဢၼ်ႁႃသႂ်ႇတွင်ႉသႂ်ႇသႆႈႁဝ်းၼႆႉ မၢင်ပွၵ်ႈၵေႃႈမီးၽွင်ႈ ဢၼ်ပႅတ်ႉဢၼ်ဢိတ်း ၸွတ်ႇၸီႉၸွတ်ႇၸွတ်ႇ မၼ်းၼမ်ၵေႃႈၵႄႇ ပတိပယွႆႇမၼ်းၼၼ်ႉ ဢၼ်ႁဵတ်းဢၼ်သၢင်ႈ ဢူႈ ၵူႈသၢမ်သႅၼ်ပိူင်သေၼၼ်ႉ သမ်ႉၶိုၼ်းတေလႆႈသၢႆႈၶိုၼ်းမႃးမူတ်း။ ပေႃးဝႃႈသၢႆႈၶိုၼ်းမႃးမူတ်းယဝ်ႉၼႆ ပိူၼ်ႈႁွင်ႉဝႃႈ ပေႃးႁဝ်းႁဵတ်းၵၢၼ်တြႃးၵႂႃႇၼႆ ဝေႇတၼႃႇလႄႈသင် ဢၼ်ၸဵပ်းဢၼ်ၵူၼ်ႈဢၼ်ၶိုၼ်ႈလႄႈသင် သမ်ႉလၢင်ႉ လၢင်ႉ မၢင်ပွၵ်ႈၼႆႉ လူႉၵႂႃႇလူႉမႃး ပဵၼ်ၵဝ်ႈပွၵ်ႈ 10 ပွၵ်ႈ။ ပေႃးၸႂ်ၸိုၼ်ႈပွတ်ႇၶၢဝ်သႂ်မႃးယဝ်ႉၼႆ မၼ်းမီးဢႃႈ လွင်ႈဢၼ်တႃႇတေၽိတ်းသိၼ်ၽိတ်းထမ်း မၼ်းမီးယၢင်ႇတီႈၶွင်ႉၶမ်ဢဝ်ဢႃႈ ၼႂ်းတူဝ်ၼႂ်းၸႂ် ဢၼ်ႁဵတ်းၽိတ်းႁဵတ်းပိူင်ၼႆႉ မၼ်းမီးဢႃႈ။ ပေႃးမၼ်းမီးယဝ်ႉၼႆ မၼ်းၸင်ႇတေၶဝ်ႈလႆႈ။ ပေႃးမၼ်းၶဝ်ႈလႆႈယဝ်ႉၼႆၵေႃႈ ၵမ်းလႄႈ မၼ်းတၼ်းႁူႉသင်။ ၵေႃႈၼႆ ပေႃးမၼ်းၶဝ်ႈၵႂႃႇ ၼႂ်းထၢင်ႇဢၼ်ၼိုင်ႈယဝ်ႉၼႆ ၶဝ်ႈၵႂႃႇပဵၼ် သေႃးတႃႇပတ်ႉတိၽူဝ်ႇ သမ်ႉၶိုၼ်းသိုပ်ႇႁဵတ်းၵၢၼ်တြႃး ၶဝ်ႈၵႂႃႇပဵၼ်သတၵႃႇမိမၵ်ႉ၊ သတၵႃႇမိမၵ်ႉ ႁဵတ်းယဝ်ႉ ၶဝ်ႈၵႂႃႇပဵၼ်သတၵႃႇမိၽူဝ်ႇၼၼ်ႉၼႆႉ ပေႃးၵိလေႇသႃႇၼႆႉ မၼ်းၶၢတ်ႇတူၵ်းၵႂႃႇယဝ်ႉၼႆၵေႃႈ ႁႅင်းၼႂ်းတူဝ်ၼႂ်းသင်မၼ်းၼႆႉၵေႃႈ မၼ်းၵေႃႈဢူၼ်ႈဢွၼ်ႇၵႂႃႇ။ ပေႃးမၼ်းဢူၼ်ႈဢွၼ်ႇၵႂႃႇ ၵူၺ်းၵႃႈ မၼ်းတေလႆႈၶတ်းၸႂ်လိူဝ်ၵဝ်ႇတႄႉတႄႉၼၼ်ႉၼႃႇ။ ဢၼ်မၼ်းယၢမ်ႈႁဵတ်းမႃး မိူၼ်ဝႃႈမႃးၼၼ်ႉၼႃႇ ယၢမ်ႈႁဵတ်းမႃး 2 3 4 ၸူဝ်ႈမူင်းၵေႃႈ တေၶိုၼ်းႁဵတ်းမိူၼ်ၵဝ်ႇၶိုၼ်းလႆႈ။ တေလႆႈတူဝ်းတွၼ်းၶတ်းၸႂ်လိူဝ်ၵဝ်ႇထႅင်ႈ။ ပူၼ်ႉၵႃႇမေႃးၶယဝ်ႉၵေႃႈ ၽဝေႃးၶ သမ်ႉတေလႆႈပူၼ်ႉထႅင်ႈၵမ်း၊ တေလႆႈလုၺ်းၼမ်ႉပူၼ်ႉထႅင်ႈမႄႈၼိုင်ႈ တႃႇတေၵႂႃႇႁွတ်ႈထိုင်ၵုၼ်တၢင်းပုၼ်ႉထႅင်ႈၵမ်းၼိုင်ႈ။ ၼႂ်းၵၢင်ၵႄႈၼၼ်ႉၼႆၵေႃႈ မၼ်းၵေႃႈတေလႆႈၶတ်းၸႂ်ႁဵတ်းတႄႉတႄႉၼၼ်ႉၼႃႇ။ ႁိုင်ႁိုင်ႁဵတ်းဢမ်ႇလႆႈ တေလႆႈၵႆႉၵႆႉႁဵတ်း။ ဢၼ်ၼႆႉၵေႃႈ မၼ်းၵေႃႈယဝ်ႉတႄႉ ၵေႃႉၽႂ်ၵေႃႉမၼ်းၼၼ်ႉၼႃႇၼေႃႈ။ ဢၼ်ၶႂ်ႈလႆႈႁႃႉ ဢမ်ႇၶႂ်ႈလႆႈႁႃႉ ဢၼ်ၶႂ်ႈပူၼ်ႉတႄႉ ဢမ်ႇၶႂ်ႈပူၼ်ႉတႄႉ ၶႂ်ႈမၼ်းသုတ်းၸၢတ်ႈၼႆႉ သဵင်ႈၸၢတ်ႈၼႆႉႁႃႉၼႆၵေႃႈ ဢၼ်ၼၼ်ႉၵေႃႈ မီးလွင်ႈတၢင်းသၼ်ႇတႃႉ ၶွင်ၽႂ်ၶွင်မၼ်းထႅင်ႈၵမ်း။ ပေႃးဝႃႈ ပေႃးၸႂ်မွၵ်ႈၶႃႈၼႆႉယဝ်ႉၼႆၵေႃႈ မၼ်းၵေႃႈပဵၼ် ပုၼ်ႈတႃႇၽႂ် ပုၼ်ႈတႃႇမၼ်းၼၼ်ႉၼႃႇ မၼ်းၵေႃႈဢမ်ႇမိူၼ်ၵၼ်။ ဢၼ်ၼႆႉ ႁဝ်းဝႃႈလွၵ်းလၢႆး ပေႃးၶႂ်ႈသိုပ်ႇႁဵတ်းၵႂႃႇ ဢၼ်ၼိုင်ႈယဝ်ႉ ၸပ်းဢၼ်ၼိုင်ႈ။ ပေႃးဝႃႈမၼ်းတူၵ်းၵႂႃႇပဵၼ်ၸိူင်ႉၼၼ်ယဝ်ႉၼႆၸိုင် မၼ်းတႅၵ်ႈမိူၼ်ၼင်ႇမႃတူဝ်ၼိုင်ႈ မိူဝ်ႈပဵၼ်ပုထုဇၼ်ၼႃႇၼၼ်ႉၼႆႉ မၼ်းဢမ်ႇႁူႉၸၵ်းၶီႈ ၵိၼ်ၶီႈယူႇတိၵ်းတိၵ်း။ ထိုင်တီႈပဵၼ်သေႃးတႃႇပၼ်ႇမႃးယဝ်ႉ ဢမ်ႇႁူႉၸၵ်းၶီႈ ယင်းတိုၵ်ႉလႄးၶီႈယူႇ။ ထိုင်တီႈပဵၼ်သၵိတႃႇၵႃႇမႃးယဝ်ႉၼႆ ၵိၼ်ၵေႃႈဢမ်ႇၵိၼ် လႄးၵေႃႈဢမ်ႇလႄး ယင်းတိုၵ်ႉၼူမ်။ ၼူမ်ၵေႃႈ မၼ်းၼူမ်ၶွင်မၼ်းၵူၺ်းၼင်ႇၵဝ်ႇ၊ လႄးတႄႉ မၼ်းဢမ်ႇၶႂ်ႈလႄးဢႃႈ မၼ်းတိုၵ်ႉၼူမ်ယူႇ။ ၵွပ်ႈပိူဝ်ႈသင်ၼႆ သၵိတႃႇၵႃႇၼႆႉၼႆႉ ယင်းတိုၵ်ႉမီးၽူဝ်မီးမေးလႆႈယူႇ။ မၼ်းယင်းယူႇၼႂ်းဢႃႇရုံႇၵႃႇမၵုင်ႇ ယင်းတိုၵ်ႉယူႇ ၸၼ်ႉဢၼ်တီႈမီးၽူဝ်မီးမေးလႆႈယူႇ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းၵေႃႈယင်းတိုၵ်ႉမိူၼ်မႃၼႆႉ ယင်းတိုၵ်ႉၼူမ်ၶွင်မၼ်းၵူၺ်းၼင်ႇၵဝ်ႇ၊ မၼ်းၼူမ်ၶွင်ပိူၼ်ႈဢႃႈ။ ၵေႃႈၼႆ ပေႃးၶိုၼ်းသိုပ်ႇႁဵတ်းၵၢၼ်တြႃးၵႂႃႇ ၼႂ်းၵၢင်ၵႄႈ သၵိတႃႇၵၢမ်ႇၼႆႉ ဢၼႃႇၵၢမ်ႇၼႆႉ ပေႃးႁဝ်းႁဵတ်းၵၢၼ် တၢင်းႁေႃတၢင်းႁိူၼ်း ႁဵတ်းၵၢၼ်ပၢႆးမၢၵ်ႈမီးလီပဵၼ် ႁဵတ်းၵၢၼ်ၵႃႉၵၢၼ်ၶၢႆ ၸိူင်ႉၼႆၼႆၵေႃႈ ဢၼ်ႁဝ်းလႆႈႁဵတ်းမႃး ၵူႈသၢမ်သႅၼ်ပိူင် ဢၼ်ဝႃႈၼၼ်ႉ ထိုင်ဝႃႈ မၼ်းႁူႉယူႇ မၼ်းၵေႃႈႁဵတ်းယူႇ ၼင်ႇႁိုဝ်လႄႈ မၼ်းတေဢမ်ႇၸဵပ်း။ မိူၼ်ၼင်ႇမၢၵ်ႇႁိၼ်ႁူၺ်ႇၼိုင်ႈလႄႈ မၼ်းမီးၾႆးလုၵ်ႉဝႆႉလႄႈ ၵူၺ်းၵႃႈ ႁဝ်းႁူႉဝႃႈ မၢၵ်ႇႁိၼ်ၼႆႉ မၼ်းမီးၾႆး၊ ပေႃးႁဝ်းၵႂႃႇဢဝ်မိုဝ်းယပ်ႉၼႆ မၼ်းတေဢမ်ႇမႆႈ။ ၵူၺ်းၵႃႈ သမ်ႉတေလႆႈၵႃႈ တေလႆႈယပ်ႉယူႇ၊ သမ်ႉတေလႆႈႁဵတ်းၸိူဝ်ႉယပ်ႉၼေႃႈၼႆ မၼ်းတေလႆႈဢဝ်ၽႃႈၸုပ်ႇၼမ်ႉမႃးလႄႈ ပူၵ်းဝႆႉယပ်ႉဢဝ်၊ မၼ်းတေဢမ်ႇမႆႈႁႅင်းၼၼ်ႉၼႃႇ။ ၸွင်ႇဝႃႈ ၼမ်ၵေႃႈၵႄႇ မၼ်းတိုၼ်းၽိတ်းဢႃႈ၊ တေဝႃႈတေၽိတ်းလိုၵ်ႉလိုၵ်ႉလမ်လမ်တႄႉ ဢမ်ႇမီး။ ပေႃးပဵၼ်ၸိူင်ႉၼၼ်မႃး ၼႂ်းၵၢင်ၵႄႈ တီႈဢၼ်တိုၼ်းႁဵတ်းၽိတ်းႁဵတ်းထုၵ်ႇ လေႃးလႄးသုၼ်သၢၼ်ၵၼ်လႄႈ ၵၢၼ်တြႃးၼႆႉၵေႃႈ ၶတ်းၸႂ်ႁဵတ်းၵႂႃႇ၊ ယဝ်ႉၵေႃႈ ၵၢၼ်တႃႇတေႁႃလဵင်ႉတွင်ႉလဵင်ႉသႆႈၼႆႉၵေႃႈ သမ်ႉၶတ်းၸႂ်ႁဵတ်းၵႂႃႇ၊ ႁဵတ်းလေႃးလႄးသုၼ်သၢၼ်ၵၼ်ၵႂႃႇ ၸိူင်ႉၼင်ႇၼႆ။ ပေႃးထိုင်တီႈမၼ်းတေလၢင်ႉၼႆၵေႃႈ တေလႆႈလၢင်ႉတႄႉလၢင်ႉၼႃႈၼင်ႇၵဝ်ႇၼၼ်ႉၵေႃႈ ၼႂ်းၵၢင်ၵႄႈၼၼ်ႉ ပေႃးမိူဝ်ႈလႂ်လၢင်ႉၸိုၼ်ႈပွတ်ႇၶၢဝ်သႂ်ယဝ်ႉ မၼ်းဢမ်ႇမီးသင်ယဝ်ႉဝႃႈ ဢၼ်တေမႃးယႃႉၵဝ်းၸိတ်းၸႂ် ဢၼ်တေမႃးထူင်ႁဝ်းၼႆႉ ဢမ်ႇမီးဢႃႈ။ ပေႃးပဵၼ်ၼၼ်မႃးၼႆႉ ပေႃးမၼ်းၶႂ်ႈၶဝ်ႈမႃးၵေႃႈ မၼ်းၵေႃႈၵႂႃႇၵမ်းၼႆႉ။ ၵူၺ်းၵႃႈ ဢၼ်ၼၼ်ႉၵေႃႈ သမ်ႉတေလႆႈမီးပိင်ႇၺႃႇ တေလႆႈဢဝ်ဢၼတ်ႉတၸႂ်ဢၼ်ၼိုင်ႈဢၼ်လဵဝ် ႁႂ်ႈလႆႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ မႄႈၵႃတူဝ်ၼိုင်ႈ မီးၶႆႇသၢမ်လုၵ်ႈ၊ လုၵ်ႈၼိုင်ႈ ႁင်းၼိုင်ႈမီးသၢမ်လုၵ်ႈ သမ်ႉၵႂႃႇငွမ်းဢဝ်ၵူႈႁင်းႁင်း ပေႃးတႅၵ်ႇမႃး သမ်ႉမီးႁူၺ်ႇလဵဝ် ပဵၼ်ဢၼ်ၼၼ်ႉ။ ၵေႃႈၼႆ ပေႃးမၼ်းၶဝ်ႈၵႂႃႇတီႈပဵၼ်ဢၼႃႇၵႃႇမိၽူဝ်ႇယဝ်ႉၼႆတႄႉၵေႃႈ မၼ်းၵေႃႈ ၼႂ်းဝေႇတၼႃႇတင်းမူတ်းတင်းသဵင်ႈ ၼႂ်းပၢၵ်ႇပုၼ်ႈၼႆႉ မၼ်းၶၢင်ႉထႅင်ႈယူႇ 25 ပုၼ်ႈ ဝၢႆႇပႅတ်ႈယဝ်ႉ 70။ ၵမ်းၼႆႉ ၶႂၢမ်းလႆႈဢဵတ်ႇ ၶႂၢမ်းၶျတ်းၸဵၼ်းၼႆႉ ပိူၼ်ႈႁွင်ႉဝႃႈ ၶႂၢမ်းလိုၵ်ႉလမ်ႇ တီႈဢၼ်တၢင်းလင်ပူၼ်ႉမႃး မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ဝႆႉ ၸႃႉဢၼ်ႁဝ်းတေႁဵတ်းၵၢၼ်တြႃးမႃးၼႆႉ မၼ်းပွၵ်ႈၶိုၼ်းမႃး ႁူႉႁၼ်ၶိုၼ်းမူတ်းမူတ်းသဵင်ႈသဵင်ႈ။ မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆၵေႃႈ မၼ်းလီတီႈဝႃႈၸိူင်ႉႁိုဝ် တိုၼ်းဢၼ်ႁဝ်းၵေႃႈလႆႈႁဵတ်း ၵၢၼ်ႁေႃၵၢၼ်ႁိူၼ်းႁဝ်းၵႂႃႇၸွမ်း ယဝ်ႉၵေႃႈ ၵၢၼ်တြႃးၵေႃႈ ႁဝ်းလႆႈႁဵတ်း ၼႂ်းၵၢင်ၵႄႈသဵၼ်ႈတၢင်းၼႆႉ ထိုင်ဝႃႈႁဝ်းဢမ်ႇဝိၼ်ၵႂႃႇၵၢင်ႁၢဝ်ၵမ်းလဵဝ်ၵေႃႈ ႁဝ်းလုၵ်ႉဢဝ်တီႈၼႆႈလႄႈ ၶီႇၵႃးၵႂႃႇ ႁဝ်းဝႃႈမၼ်းတေၸႂ်ႉၶၢဝ်းယၢမ်း မိူၼ်ၼင်ႇ ၸႂ်ႉတႄႉၸႂ်ႉၼမ်ႉမၼ်းမိူၼ်ၵၼ်ၼင်ႇၵဝ်ႇ။ မိူၼ်ၼင်ႇႁဝ်းလုၵ်ႉတီႈၼႆႈတေၵႂႃႇၵုင်းထဵပ်ႈၼႆႉ လုၵ်ႉတီႈၼႆႈတေၵႂႃႇယၢင်ႇၵုင်ႇ ပေႃးႁဝ်းၸႂ်ႉၶၢဝ်းတၢင်းၵႃးၼႆႉတႄႉၵေႃႈ မၼ်းၸႂ်ႉဝေးလႃး 2 ဝၼ်း 3 ဝၼ်း ၸင်ႇတေထိုင်။ ၵူၺ်းၵႃႈ ၼႂ်းၵၢင်ၵႄႈ 2-3 ဝၼ်း ႁဝ်းတေႁူႉလွင်ႈတၢင်းယၢပ်ႇၽိုတ်ႇ ၼႂ်းၵႄႈၵၢင်တၢင်းၼႆႉ။ လုၵ်ႉဢဝ်တီႈတႃႈၶီႈလဵၵ်း ႁွတ်ႈၵႂႃႇထိုင်တႃႈလိူဝ်ႇ မိူင်းၽႅၵ်ႈ ၸဵင်းတုင် ၶဝ်ႈၵႂႃႇထိုင်မိူင်းပဵင်း ႁဝ်းႁူႉၵူႈမိူင်းၵူႈမိူင်းၼႃႇ။ လုၵ်ႉဢဝ်မိူင်းပဵင်း ၵႂႃႇထိုင်ၵုၼ်ႁဵင် ၵႃလိ ၸိူဝ်းၼႆႉ ၶူဝ်လမ် ၸိူဝ်းၼႆႉ ၼမ်ႉၸၢင် လွႆလႅမ် မိူင်းပွၼ် ၶဝ်ႈၵႂႃႇႁွတ်ႈထိုင် မၼ်းႁူႉၵႂႃႇၵူႈဝၢၼ်ႈၵူႈမိူင်းၼၼ်ႉၼႃႇ။ ယဝ်ႉၵေႃႈ ႁူဝ်ပူမ်း တွင်ႇၵျီး ၸိူဝ်းၼႆႉ သိုပ်ႇပူၼ်ႉၵႂႃႇတွင်ႇၵျီး ႁမ်ႉၵႂႃႇဢေးတႃႇယႃႇ ပူၼ်ႉၵႂႃႇဢေးတႃႇယႃႇၵေႃႈ လူင်းၵႂႃႇ ႁွတ်ႈထိုင်မၼ်းတလေးၼႆႉ ၸိူဝ်းၼႆႉ ၵႂႃႇတၢင်းၼေႇပျီႇတေႃႇၼႆႉ ၸိူဝ်းၼႆႉ ၵႂႃႇတၢင်းယၢင်ႇၵုင်ႇၼႆႉ ၸိူဝ်းၼႆႉ မၼ်းၵေႃႈႁူႉသဵၼ်ႈတၢင်းဝႃႈ တီႈလႂ်ပဵၼ်တီႈလႂ်။ ပေႃးၶီႇၵႃးၵႂႃႇ ထိုင်ၵၢၼ်ႁေႃၵၢၼ်ႁိူၼ်းႁဝ်းၵေႃႈလႆႈႁဵတ်းၵႂႃႇ ၵၢၼ်တြႃးၵေႃႈလႆႈသိုပ်ႇႁဵတ်းၵႂႃႇ မၼ်းတေပဵၼ်ၸိူင်ႉၼႆ။ ၵေႃႈၼႆ ပေႃးဝႃႈၶတ်းၸႂ်ဢမ်ႇႁဵတ်းယဝ်ႉဝႃႈ ၸုၼ်ႉလိပ်းဝၢင်းတႄႉတႄႉ ပဵၼ်ႁိုဝ်ၵေႃႈ မိူၼ်ၶီႇႁိူဝ်းမိၼ်ၼၼ်ႉၼႃႇ ထိုင်ယူႇ ထိုင်ဝႆးဝႆးၵမ်းလဵဝ်ဢႃႈ။ လုၵ်ႉဢဝ်တီႈ ႁဝ်းဝႃႈ လုၵ်ႉဢဝ်တီႈတႃႈၶီႈလဵၵ်းဢၼ်ၼႆႉ ၵႂႃႇႁွတ်ႈယၢင်ႇၵုင်ႇ တႃႇလႆႈၵႂႃႇၵမ်းလဵဝ်ၼႆလႄႈ ႁဝ်းဝႃႈ တႃႇလႆႈၵႂႃႇယၢင်ႇၵုင်ႇၵမ်းလဵဝ် ပိူၼ်ႈမီးလူင်းႁိူဝ်းမိၼ် တႃႇလႆႈၵႂႃႇယၢင်ႇၵုင်ႇၵမ်းလဵဝ် မၼ်းၵေႃႈထိုင်ယၢင်ႇၵုင်ႇၵမ်းလဵဝ်ဢႃႈ။ ၵူၺ်းၵႃႈ ၼႂ်းၵၢင်ၵႄႈ သဵၼ်ႈတၢင်းၼႆႉ တီႈလႂ်ပဵၼ်တီႈလႂ် မၼ်းဢမ်ႇႁူႉဢႃႈ မၼ်းယူႇတီႈၵၢင်ႁၢဝ်မိၼ်ၵႂႃႇၵၼ်ၼႃႇ။ မၼ်းပဵၼ်ၸိူင်ႉၼႆ မၼ်းလီယၢင်ႇၼိုင်ႈ မၼ်းၵေႃႈသမ်ႉ လွင်ႈတၢင်းဢၼ်ၼႆႉ မၼ်းမီးသဵၼ်ႈတၢင်းတႃႇတေၶၢမ်ႈ မၼ်းတိတ်းတီႈၼႆႈ တီႈလႂ်ၼွၼ်းတီႈၼႆႈၼႆႉ မၼ်းတေဢမ်ႇပေႃးလႆႈႁူႉၶျတ်းၸဵၼ်းၼႆၼၼ်ႉၵႃႈ မၼ်းတေဢမ်ႇလႆႈႁူႉလိုၵ်ႉလမ်ႇၸိူင်ႉၼၼ်ၵႃႈ ၼႂ်းၵၢၼ်လိူၼ်းထၢင်းၼႃႇ။ ၵူၺ်းၵႃႈ ပေႃးႁႂ်ႈလီတႄႉ ၼႂ်းၵၢင်ၵႄႈၼႆႉ မၼ်းၵေႃႈဢၼ်ႇတရၢႆႇ ဢၼ်ႇတရၢႆႇၼင်ႇၵဝ်ႇ ပေႃးဢမ်ႇသၢင်ႇထုၵ်ႇလႄႈ ၵႂႃႇၸွမ်းတႃႈၸွမ်းတၢင်း ဢမ်ႇသၢင်ႇထုၵ်ႇ လိၼ်ၵူၼ်ႇလိၼ်ပၢင်ႇ ပၶိတ်းတူၵ်းႁူၺ်ႈ တူဝ်တၢႆပႅတ်ႈၵေႃႈ မီးတင်းၼမ်ဢႃႈ မၼ်းဢမ်ႇတၼ်းထိုင်ဢဝ်ၼႃႇ။ မၼ်းဢမ်ႇတၼ်းလႆႈထိုင်တီႈသုတ်းတီႈယွတ်ႈၼႆၵေႃႈ သမ်ႉလီၵူဝ်ဝႆႉၼင်ႇၵဝ်ႇ။ မၼ်းပႆႇထိုင်ယဝ်ႉတူဝ်ႈယဝ်ႉၵၢၼ်ၵႂႃႇၼႆၵေႃႈ သမ်ႉၵႂႃႇတၢႆပႅတ်ႈၼႆၵေႃႈ မၼ်းၵေႃႈသမ်ႉပဵၼ်လီဢၼ်သေလၢႆၼင်ႇၵဝ်ႇ။ မၼ်းပႆႇႁဵတ်းထိုင်တီႈထိုင်တၢင်းၵေႃႈ မၼ်းလီယၢင်ႇၼိုင်ႈၵေႃႈ သမ်ႉသေယၢင်ႇၼိုင်ႈ။ မၼ်းလီတီႈဝႃႈ ၼႂ်းၵႄႈၵၢင်တၢင်း ႁဝ်းလႆႈထူပ်းလႆႈၺႃးသင်ဝႆႉ ႁဝ်းၵေႃႈႁူႉႁၼ်တၼ်းၸွမ်းလႄႈ ႁဝ်းၵႄႈလိတ်ႈလႆႈၼၼ်ႉၼႃႇ။ ၼႂ်းၵၢင်ၵႄႈ တီႈဢၼ်ႁဝ်းသိုပ်ႇၶၢဝ်းတၢင်းၵႂႃႇၼၼ်ႉ မၼ်းတေပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၼႂ်းၵႄႈၼၼ်ႉၼႃႇ ၵေႃႈတေလႆႈၸႂ်ႉ တေလႆႈလၢင်ႉ တေလႆႈၸွႆႈ တႄႉတႄႉၼႃၼႃၼင်ႇၵဝ်ႇ။ လုၵ်ႉဢဝ်တီႈ ပေႃးမၼ်းထိုင်မႃးၸိူင်ႉၼၼ်ယဝ်ႉၼႆ မၼ်းတႅၵ်ႈၼိူင်းမိူၼ်ၸိူင်ႉၼႆ တႅၵ်ႈၼိူင်းမိူၼ်ၼင်ႇမႃတူဝ်ၼိုင်ႈ မၼ်းၵိၼ်ၶီႈ မၼ်းလႄးၶီႈ မၼ်းၼူမ်ၶီႈ မၼ်းယင်းတိုၵ်ႉတူၺ်းၶီႈယူႇဢႃႈ မၼ်းပဵၼ်ဢၼႃႇၵၢမ်ႇၼႆႉ။ ဢမ်ႇၵိၼ်ဢမ်ႇလႄး ယင်းတိုၵ်ႉတူၺ်းယူႇဢႃႈ။ ၵူၺ်းၵႃႈ ၸႂ်ၽူဝ်ၸႂ်မေး ၸႂ်ၶႂ်ႈလႆႈလုၵ်ႈလႆႈမေး မၼ်းဢမ်ႇမီးဢႃႈ။ ၸႂ်ၽူႈယိင်းၽူႈၸၢႆးၵေႃႈ ဢမ်ႇမီးပႅတ်ႈဢႃႈ။ ၵူၺ်းၵႃႈ မၼ်းဢမ်ႇၵိၼ် ဢမ်ႇၼူမ် ဢမ်ႇလႄး ၵူၺ်းၵႃႈ သမ်ႉတိုၵ်ႉတူၺ်းယူႇဢႃႈ။ ၵေႃႈၼႆ သိုပ်ႇၶိုၼ်းဢဝ်တီႈ ၸၼ်ႉထူၼ်ႈသၢမ် ဢၼႃႇၵၢမ်ႇ တႃႇတေၶဝ်ႈပဵၼ် ဢရထမၵ်ႉ ဢရထၽူဝ်ႇ။ ပေႃးဢၼႃႇၵၢမ်ႇ ႁဵတ်းၵၢၼ်တြႃး ႁဵတ်းၵႂႃႇတိၵ်းတိၵ်းၼႆႉ ပိူၼ်ႈႁွင်ႉဝႃႈ ဢရထမၵ်ႉ။ ပေႃးသိုပ်ႇ သိုပ်ႇ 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 ၵူၺ်းၵႃႈ မၼ်းသမ်ႉတေလႆႈတူဝ်းတွၼ်းလိူဝ်ၵဝ်ႇ။ ပေႃးယၢမ်ႈၼင်ႈမႃး မွၵ်ႈ 12 ၸူဝ်ႈမူင်း ၸိူင်ႉၼႆ ၼင်ႈထိုင်မိူင်းလႅင်း ၸိူင်ႉၼႆ မၼ်းတေလႆႈၼင်ႈမွၵ်ႈ 24 ၸူဝ်ႈမူင်း ၼင်ႈပဵၼ်ဝၼ်းဝၼ်း 2 ဝၼ်း 3 ဝၼ်း ၸိူင်ႉၼႆ။ ၵွပ်ႈပိူဝ်ႈႁိုဝ်လႃႇ ၵွပ်ႈပိူဝ်ႈၸဵပ်းၼႆႉ မၼ်းမီးဢႃႈ မၼ်းႁၢႆမူတ်းလႄႈ မၼ်းၶိုၼ်းတေၵႂႃႇ ၶိုၼ်းႁႂ်ႈမၼ်းၵိူတ်ႇမႃးထႅင်ႈၵမ်း။ မၼ်းပဵၼ်ၸိူင်ႉၼႆ ၵွပ်ႈပိူဝ်ႈထၢတ်ႈႁူႉတူဝ်ၼႆႉၼႆႉ မၼ်းတေလႆႈၵွႆပႅတ်ႈထၢတ်ႈႁူႉတူဝ်ၼႆႉၼႆႉ။ ဢၼ်ထၢတ်ႈႁူႉၼႆႉ မၼ်းပဵၼ်ဢၼ်ယၢပ်ႇတႄႉတႄႉ တႃႇတေၵွႆပႅတ်ႈ။ ၵူၺ်းၵႃႈ မၼ်းမီးတီႈၵိရိယႃႇမၼ်းထႅင်ႈၵမ်း ပေႃးမၼ်းမႃးသုၼ်သၢၼ်တေႃးလႄး မႃးယူႇၸွမ်းၵူၼ်းၼမ်ၵၢၼ်ၼမ် ၸိူင်ႉၼႆၵေႃႈ ထၢတ်ႈႁူႉတူဝ်ၼႆႉၼႆႉ မၼ်းၵႂႃႇလၢႆၽၢႆႇလၢႆပႃး တႃႇတေဢဝ်ထၢတ်ႈႁူႉတူဝ်ၼႆႉယူႇၵေႃႈ ဢမ်ႇငၢႆႈငၢႆႈ။ ၼႆႉၵေႃႈ မၼ်းတေလႆႈၸႂ်ႉၶၢဝ်းယၢမ်း တႄႉတႄႉၼၢၼ်းၼၢၼ်းၼင်ႇၵဝ်ႇ။ ပေႃးမၼ်းႁွတ်ႈထိုင်ၵႂႃႇတီႈၼၼ်ႈ မိူဝ်ႈမၼ်းတတ်းတႄႉ ၵမ်းၵူၺ်း မၼ်းဢမ်ႇတၼ်းႁူႉ ၵမ်းလဵဝ်ၵူၺ်းၼႃႇ။ ပေႃးတတ်းဢၼ်ႁူႉတူၵ်းပႅတ်ႈယဝ်ႉၵေႃႈ လဵပ်ႈလွႆႉမူတ်းယဝ်ႉ ဢမ်ႇတၼ်းႁူႉတူဝ်ၶွင်ဢႃႈ။ ၶႅၼ်းဝႆးလိူဝ်သေဢၼ် လုၵ်ႉဢဝ်တီႈ သေႃးတႃႇပၼ်ႇ တီႈပဵၼ်သၵိတႃႇၵၢမ်ႇၼႆႉ ဝႆးလိူဝ်ၼၼ်ႉထႅင်ႈ။ ၸင်ႇဝႃႈ ယၢပ်ႇသွင်ငၢႆႈသွင်ဝႃႈ။ ဢၼ်ယၢပ်ႇသွင်ၼၼ်ႉ ပုထုဇၼ်ႇၼႃႇ တႃႇတေယၢင်ႈၶဝ်ႈပဵၼ်သေႃးတႃႇပၼ်ႇၼႆႉ ယၢပ်ႇၼႃႇ ၼမ်ႇပၢတ်ႈၼိုင်ႈဝႃႈ။ ယၢပ်ႇၼမ်ႇပၢတ်ႈသွင်ၼၼ်ႉ သၵိတႃႇၵၢမ်ႇ တႃႇတေၶဝ်ႈပဵၼ်ဢၼႃႇၵၢမ်ႇၼႆႉ ယၢပ်ႇၼႃႇဝႃႈ။ ဢၼ်ၼႆႉ သွင်ဢၼ်ၼႆႉ ဢၼႃႇၵၢမ်ႇ ယၢပ်ႇလိူဝ်သေ ပုထုဇၼ်ႇၼႃႇ တႃႇတေၶဝ်ႈပဵၼ်သေႃးတႃႇပၼ်ႇ။ ၵူၺ်းၵႃႈ မၼ်းယၢမ်ႈႁူႉယၢမ်ႈထူပ်းမႃးလႄႈ မၼ်းၵေႃႈဢမ်ႇၵူဝ်ၸိူင်ႉၼၼ်ၵူၺ်း။ ဢၼ်ငၢႆႈ ဢၼ်ဝႃႈၼၼ်ႉ မိူဝ်ႈမၼ်းလႆမႃးၼႆႉ မၼ်းဢမ်ႇတၼ်းႁူႉတူဝ်ဝႃႈ။ မိူၼ်ၼင်ႇ သေႃးတႃႇပၼ်ႇ တီႈၶဝ်ႈပဵၼ်သၵိတႃႇၵၢမ်ႇၼႆႉ မၼ်းၵမ်းလဵဝ်ဝႆႉ မၼ်းဢမ်ႇတၼ်းႁူႉတူဝ် မၼ်းတၼ်းၶၢတ်ႇၵႂႃႇမိူဝ်ႈလႂ်ၵေႃႈ ဢမ်ႇတၼ်းႁူႉ။ လႄႈသင် ယဝ်ႉၵေႃႈ ပဵၼ်တႃႇတေၶဝ်ႈပဵၼ်ရႁၢၼ်းတႃႇၼၼ်ႉၵေႃႈ ၼင်ႇၼၼ် သမ်ႉဝႆးလိူဝ်သေ သၵိတႃႇၵၢမ်ႇ ထႅင်ႈဝႃႈ မၼ်းလူဝ်ႇၵွႆပႅတ်ႈတူဝ်ႁူႉဢၼ်လဵဝ်ၵူၺ်း။ ဢၼ်ထၢတ်ႈၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်းၼႆႉ မၼ်းလူဝ်ႇၸႂ်ႉဢႃႈ မၼ်းတၼ်းလႆႈၸႂ်ႉဢႃႈ။ ၵွပ်ႈပိူဝ်ႈမၼ်းမီးႁႅင်းတႃႇတေၽဝ်မၼ်းပႅတ်ႈယဝ်ႉ။ သေဝႃႈ လူဝ်ႇဢဝ်ထၢတ်ႈႁူႉ ဢဝ်သုၺ်ႇၺတႃႇ ဢဝ်ထၢတ်ႈႁူႉလႄႈထၢတ်ႈႁၼ်ၼႆႉ ဝူၼ်ႉဝၢင်းႁႂ်ႈပဵၼ်ဢၼတ်ႉတ။ ဝူၼ်ႉဢၼ်ထၢတ်ႈႁူႉၼၼ်ႉပဵၼ်ဢၼတ်ႉတ ဝူၼ်ႉပဵၼ်သုၺ်ႇၺတ ၼႆတိၵ်း။ မၼ်းတေလႆႈၵႂႃႇၸွမ်းတူဝ်ႁူႉဢၼ်ၼိုင်ႈဢၼ်လဵဝ်ၵူၺ်း တေဢဝ်ပိုင်ႈဢိင်လိူဝ်သေဝေႇတၼႃႇ ဢၼ်ၼႆႉမႃးၽဝ်ၵေႃႈ ဢမ်ႇပႄႉလႆႈ။ ၵေႃႈၼႆ ပေႃးႁွတ်ႈထိုင်တီႈပဵၼ်သေႃးတႃႇ ႁွတ်ႈထိုင်တီႈပဵၼ်ဢရထၽူဝ်ႇယဝ်ႉၼႆတႄႉၵေႃႈ မိူၼ်ၶီႈသဵင်ႈသဵင်ႈဝႃႈ ၼႂ်းလေႃးၵလူင်ၼႆႉ မၼ်းတိုၼ်းမီးၸႂ်ၶႂ်ႈႁဵတ်းၶႂ်ႈသၢင်ႈ မီးၸႂ်ၶႂ်ႈသင်ႇမႆႈသွၼ် မီးၸႂ်ၶႂ်ႈထူပ်းၵူၼ်းဢဝ်ဢႃႈ ၶႂ်ႈပၢႆႈၶဝ်ႈထိူၼ်ႇၶဝ်ႈပႃႇ ၶႂ်ႈယူႇၸွမ်းၽႂ် ၶႂ်ႈယူႇႁင်းၵူၺ်း ၶႂ်ႈဢဝ်ၼိပ်ႉပၢၼ်ႇလိပ်းၵမ်းလဵဝ် မၼ်းသမ်ႉလႆႈဝႃႈ ပေႃးထိုင်ၶိင်ႇၶၢဝ်းယၢမ်း ၶၢဝ်းယၢမ်းၼၼ်ႉမႃးၼၼ်ႉ ပေႃးဝႃႈမီးၸႂ်ဝူၼ်ႉၸိူင်ႉၼၼ်မႃးၼႆ ဢၼ်တီႈပဵၼ်ၸဝ်ႈရႁၢၼ်းတႃႇၶဝ် ဢၼ်တီႈပဵၼ်ၶုၼ်ၽီၶုၼ်သၢင်ၶဝ်ၼႆႉ လုၵ်ႉၼိူဝ်ၵၢင်ႁၢဝ်မႃးသဵင်ႈသဵင်ႈ မၼ်းၼႅတ်ႈၽိတ်ႈပၢင်းဝႆႉၵမ်းလဵဝ်ဝႃႈ ပေႃးပဵၼ်ၸဝ်ႈရႁၢၼ်းတႃႇၼႆႉ လႆႈဝႃႈ ၵွပ်ႈပိူဝ်ႈသမ်ႉတေလႆႈၸွႆႈသႃႇသၼႃႇၽြႃးပဵၼ်ၸဝ်ႈႁဝ်း သိုပ်ႇၵႂႃႇတၢင်းၼႃႈ။ ပေႃးဢဝ်ၼိပ်ႉပၢၼ်ႇၼႆႉၵေႃႈ မၼ်းလႆႈဢၵျူဝ်းသင်ဢဝ်လူး ၵူၼ်းတႃႇတေလႆႈဢၵျူဝ်းၼႆႉ မၼ်းတိုၵ်ႉမီးတင်းၼမ်ၼၼ်ႉၼႃႇ။ မိူၼ်ၼင်ႇၼႂ်းမိူင်းၽီၶဝ် ဢၼ်တီႈပဵၼ်ၸဝ်ႈဢရိယႃႇၶဝ် တီႈယူႇတဵမ်ပိၵ်ႉၵႂႃႇသဵင်ႈ မိူၼ်ၼင်ႇၸဝ်ႈဢၼႃႇၵၢမ်ႇ တီႈယူႇၸၼ်ႉသုထႃႇဝႃႇသၶဝ်ၸိူဝ်းၼႆႉ ၸဝ်ႈရႁၢၼ်းတႃႇ တီႈဢၼ်ယူႇၼႂ်းမိူင်းၽီမိူင်းသၢင်ၵေႃႈ မီးတင်းၼမ်။ ၵူၺ်းၵႃႈ ၶဝ်ဢမ်ႇၸၢင်ႈမႃးၵဵဝ်ႇၶွင်ႈၼႂ်းလေႃးၵလူင်ႁဝ်းၼႆႉ။ ၽီၵေႃႈ ၶဝ်လူဝ်ႇၵဵဝ်ႇၸွမ်းၽီဢႃႈ။ ဢၼ်ႁဝ်းပဵၼ်ၵူၼ်းၵေႃႈ သမ်ႉပဵၼ်ၼႃႈတီႈ ရႁၢၼ်းတႃႇၼႂ်းမိူင်းၵူၼ်း တီႈလႆႈတူၺ်းၼႂ်းမိူင်းၵူၼ်းၼၼ်ႉၼႃႇ။ ပေႃးထိုင်မိူဝ်ႈၵမ်းလိုၼ်းသုတ်း ဢႃႇသဝမၼ်းတေသုတ်းယဝ်ႉၼႆ မၼ်းမိူၼ်ၼင်ႇ ရႃႇဝၼု မၼ်းမိူၼ်ၼင်ႇ ပေႃးဝႃႈမၼ်းတႅၵ်ႇၵႂႃႇယဝ်ႉၼႆၸိုင်ၼႆႉ မၼ်းလႅင်းၵႂႃႇၼႂ်းၸၵ်ႉၵဝလႃႇ ၼႂ်းမိုၼ်ႇလေႃးၵထၢတ်ႈၼႆႉ ႁူႉမူတ်း။ ဢၼ်ၸႃႉမီးႁူတိပ်ႉတႃတိပ်ႉၸိူဝ်းၼၼ်ႉၼႃႇ ဢၼ်ယူႇၼႂ်းမိူင်းသၢင် ဢၼ်ယူႇၼႂ်းမိူင်းၽီၸၼ်ႉႁူၵ်းၶူင်းၸိူဝ်းၼၼ်ႉၼႆႉ ယဝ်ႉၵေႃႈ ဢၼ်ယူႇၼႂ်းမိူင်းၼႃႇရၢႆး ဢၼ်တီႈမၼ်းလပ်းသိင်ႇဝႆႉမၼ်းမီးၼႃႇ ၸိူဝ်းၼၼ်ႉၵေႃႈႁိူဝ်ႈဝႃႈ ဢၼ်ၸႃႉပဵၼ်ၽီမဵဝ်း ဢၼ်ႁပ်ႉႁူႉၵေႃႈႁူႉလႆႈၵမ်းလဵဝ်ဝႃႈ ဢေႃႈ လုၵ်ႈၽြႃးပဵၼ်ၸဝ်ႈၼႆႉ ၵိူတ်ႇမႃးထႅင်ႈသူႇၼိုင်ႈယဝ်ႉၼႆဝႃႈ။ ပေႃးပဵၼ်ရႁၢၼ်းတႃႇၼႆႉ ပိူၼ်ႈႁူႉဝႃႈ ပေႃးဝႃႈပဵၼ်သၵတႃႇၵၢမ်ႇ ပေႃးပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇၼႆႉတႄႉၵေႃႈ ၶဝ်ဢမ်ႇႁူႉထိုင်မၼ်း ပိူၼ်ႈႁွင်ႉဝႃႈ ႁႅင်းမၼ်းၼႆႉ မၼ်းၵႂႃႇထိုင်တၢင်းပုၼ်ႉလႆႈဝႃႈ မိူဝ်ႈမၼ်းတေမႃးပႁၢၼ်ၵိလေႇၼၼ်ႉ။ ၵူၺ်းၵႃႈ ပေႃးပဵၼ်ရႁၢၼ်းတႃႇၼႆႉ မၼ်းလႆႈၸႂ်ဢမ်ႇတၢႆဢဝ်ၼႃႇ ပေႃးတေတႅၵ်ႈၼိူင်းၵေႃႈ ပေႃးမိူၼ်ၽြႃးဢဝ်ၼႃႇ ပေႃးမိူၼ်ပၸ်ႉၸေႇၵပုတ်ႉထႃႇၼႃႇ ၵွပ်ႈပိူဝ်ႈပေႃးတၢႆၵႂႃႇၵေႃႈ ၶဝ်ႈၵႂႃႇထိုင်တီႈၼိပ်ႉပၢၼ်ႇၼႆႉ မၼ်းပဵၼ်လႆႈၸႂ်ဢၼ်လဵဝ်ၵၼ်မူတ်းယဝ်ႉလူး။ ဢရထၽူဝ်ႇၼႆႉ မၼ်းမျၢတ်ႈဝႃႈ ပေႃးမိူဝ်ႈၵိလေႇသႃႇၼႆႉ မၼ်းတႅၵ်ႇသုတ်းၵႂႃႇသဵင်ႈယဝ်ႉၼႆႉ မၼ်းမိူၼ်ၼင်ႇၾႆးဢၼ်တီႈလႅင်းႁိူဝ်ႈၼႆႉ မၼ်းလႅင်းၵႂႃႇၼႂ်းၸၵ်ႉၵဝလႃႇ ၼႂ်းမိုၼ်ႇလေႃးၵထၢတ်ႈၼႆႉ ႁွတ်ႈၵႂႃႇထိုင်မိူင်းသၢင်ပုၼ်ႉ ႁွတ်ႈၵႂႃႇထိုင်မိူင်းၽီပုၼ်ႉၼႃႇ။ ၽီၶဝ်သၢင်ၶဝ်ၼႆႉၵေႃႈ ဢွၼ်ၵၼ်သႃႇထု တီႈၼႆႈဝႃႈ ပေႃးပဵၼ်ရႁၢၼ်းတႃႇၼႃႇ။ ဢၼ်ၼႆႉၵေႃႈ မၼ်းၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ။ ႁဝ်းႁႃးၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ ၶတ်းၸႂ်ႁႂ်ႈပေႃးထူပ်းပေႃးၺႃးၼေႃႈ၊ ပေႃးဝႃႈမၼ်းၶုတ်းသႅင် ၺႃးယဝ်ႉၵေႃႈ သိုပ်ႇၵႂႃႇၵေႃႈ မၼ်းယၢပ်ႇဝႃႈ။ ဢၼ်တီႈဝႃႈမႃးၼႆႉ ဝႃႈၸွမ်းပၵ်းၸွမ်းပိူင်မၼ်းၵေႃႈ ၼင်ႇၵဝ်ႇ။ ပေႃးႁဝ်းသိုပ်ႇႁဵတ်းၵျၢင်ႉတိုဝ်းၵမ်ၵႂႃႇတိၵ်းတိၵ်းၼႆၵေႃႈ မိူၼ်ႁဝ်းၵႂႃႇၶုတ်းသႅင်ဢႃႈသႄႈ။ ပေႃးႁဝ်းၶုတ်းၼႆ မိူဝ်ႈဢမ်ႇပႆႇၺႃးၵေႃႈ ႁဝ်းၵေႃႈမုင်ႈမွင်းၶႂ်ႈၺႃးဢဝ်ၼင်ႇၵဝ်ႇ သႅင်ၼႆႉပဵၼ်ႁိုဝ်ၼႆ ၶုတ်း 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 တိုၼ်းၶုတ်းၵေႃႈတိုၼ်းယၢပ်ႇ တိုၼ်းၶုတ်းၵေႃႈတိုၼ်းလုၵ်ႉ။ ၵူၺ်းၵႃႈ မိူဝ်ႈၶုတ်းတႄႉၵေႃႈ ဢၼ်ယႃႉဢၼ်ၵဝ်းမၼ်းၵေႃႈၼမ် မူတ်ႉၵေႃႈၼမ် ယုင်းၵေႃႈၼမ် မႅင်းၵေႃႈၼမ် ပဵၼ်တူဝ်မီးပိတ်ႉမီးၵွင်ႉၵူၺ်းၵူၺ်းဢႃႈ ဢၼ်မႃးယူႇႁိမ်းႁွမ်းႁဝ်းၼၼ်ႉ ၵမ်းၸဵပ်းဝႃႈ ၵမ်းသႅပ်ႇဝႃႈ ၵမ်းမႆႈဝႃႈ ၵမ်းၵႅၼ်ႇဝႃႈ ၵမ်းတူင်ႉဝႃႈ ၵမ်းတွတ်ႇဝႃႈ ၵမ်းၼၢဝ်ဝႃႈ ၵမ်းတေၼၢဝ်သႂ်ႇယဝ်ႉ ၵမ်းတေဢမ်ႇယူႇလီယဝ်ႉ ၵမ်းတွင်ႉၸဵပ်းဝႃႈ ၵမ်းတႃတေမွတ်ႇယဝ်ႉ ၼႆႉမၼ်းမႃးၵူႈသမ်ႇသႅၼ်းပိူင်ဢႃႈ။ ၵူၺ်းၵႃႈ ပေႃးႁဝ်းဢမ်ႇယွၼ်ႇယၢၼ်း လွင်ႈတၢင်းၶတ်းၸႂ် ၶုတ်းဢဝ် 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 ၶုတ်းဢဝ်ၼႆ ပေႃးဢဝ်ႁူဝ်မၼ်းဢွၵ်ႇလႆႈယဝ်ႉၼႆၵေႃႈ မၼ်းၵေႃႈသမ်ႉသႃႇ မိူၼ်ႁဝ်းၵႂႃႇၶုတ်းသႅင်ဢႃႈ။ ပေႃးႁဝ်းၶုတ်းယဝ်ႉၼႆ ပေႃးႁဝ်းလႆႈသႅင် ႁဝ်းၵေႃႈသမ်ႉသႃႇဢဝ်ဢႃႈ။ ၶုတ်းမႃးဢၢၼ်ႇႁူဝ်ပီမၼ်း ဢၢၼ်ႇႁူဝ်သိပ်းသိပ်းပီမၼ်းၼႃႇ ပေႃးလႆႈသႅင် ႁဝ်းၵေႃႈ ၵမ်းၼႆႉတႄႉ ၵဝ်သမ်ႉသႃႇဢဝ်ဢႃႈ ၵဝ်တေၵတ်းယဵၼ်ဢႃႈ။ ၵွပ်ႈပိူဝ်ႈၵဝ်တေမၢၵ်ႈမီးလီပဵၼ်ဢႃႈ ၵဝ်တေဢမ်ႇၽၢၼ်ထႅင်ႈယဝ်ႉၼႆ မၼ်းတေပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းၶုတ်းပေႃးၺႃးသႅင်ယဝ်ႉၵေႃႈ ႁဝ်းႁူႉငိူၼ်ႈမၼ်းၼေႃႈလူး။ မၼ်းၶုတ်းၸိူဝ်း သၢႆငၢႆမၼ်းၵႂႃႇၸိူင်ႉႁိုဝ်ၼႆၵေႃႈ ႁဝ်းႁူႉ။ ၵမ်းၼႆႉ တႃႇတေသိုပ်ႇၶုတ်းၵႂႃႇတၢင်းၼႃႈထႅင်ႈတႄႉၵေႃႈ မၼ်းယၢပ်ႇဢႃႈ။ ၵွပ်ႈပိူဝ်ႈမၼ်းယၢမ်ႈလႆႈယဝ်ႉၼႆတႄႉၵေႃႈ မၼ်းတိုၼ်းတေလႆႈယူႇဢႃႈ။ ဝၼ်းၼိုင်ႈ ဝၼ်းၼိုင်ႈၵေႃႈ မၼ်းတိုၼ်းတေလႆႈ။ မၼ်းတေႁိုင်ဢႃႈ တေၸႃႉႁႃႉ မၼ်းၵေႃႈမီးတီႈၶၢဝ်းယၢမ်းႁဝ်းပၼ်မၼ်းထႅင်ႈၵမ်း။ ပေႃးၶၢဝ်းယၢမ်းၵၢၼ်ႁေႃၵၢၼ်ႁိူၼ်းႁဝ်းၼမ် ၵၢၼ်လုတ်ႈၵၢၼ်လၢင်းႁဝ်းၼမ် ၵၢၼ်ၵႃႉၵၢၼ်ၶၢႆႁဝ်းၼမ်ၼႆၵေႃႈ မၼ်းတေႁိုင်။ ၵွပ်ႈပိူဝ်ႈဢၼ်ၼၼ်ႉ မၼ်းႁိမ်ၵႂႃႇၼၼ်ႉလႄႈ။ ၵၢၼ်ႁဝ်းတေႁဵတ်းၵၢင်တူဝ်ၵၢင်ၸႂ်ၼႆႉၵေႃႈ မၼ်းဢမ်ႇပေႃးၶႂ်ႈမီးဢႃႈ။ သင်ဝႃႈမၼ်းမီးလွင်ႈၵၢၼ်ႁေႃၵၢၼ်ႁိူၼ်း မီးလွင်ႈၵၢၼ်သုၵ်ႉယုင်ႈ ႁဝ်းဝႅင်ႇလႆႈ ဝႅင်ႇၵၼ်ၶိုင်ႈၶိုင်ႈၼႆၵေႃႈ မၼ်းၵေႃႈလႆႈယူႇၼၼ်ႉၶႃႈ။ မိူဝ်ႈၶၢဝ်းယၢမ်းဢၼ်ႁဝ်းလူဝ်ႇလုမ်းလႃးလူဝ်ႇတူၺ်းၵေႃႈလူဝ်ႇတူၺ်း၊ ၶၢဝ်းယၢမ်းဢၼ်ႁဝ်းလူဝ်ႇႁိမ်ပုၼ်ႈတႃႇသုၼ်ႇတူဝ်ႁဝ်းၵေႃႈလူဝ်ႇႁိမ်။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ႁႂ်ႈမေႃလႆႈၼၼ်ႉၶႃႈ။ သင်ဝႃႈ ႁထတၼ်ႇႁႃႇၼႆၵေႃႈ ၸုၼ်ႉပွႆႇၽႃႈဝႆႉဝၢင်းပႅတ်ႈသဵင်ႈသဵင်ႈ မႃးတင်ႈၸႂ်တင်ႈၶေႃႈႁဵတ်းတႄႉတႄႉ ဢၼ်ၼႆႉၵေႃႈ မၼ်းၸဵဝ်းထိုင်ဝႆး။ မၼ်းၵေႃႈယဝ်ႉတႄႉ ႁႅင်းဢိၼ်ႇသီႇၶွင်ႁဝ်း ႁႅင်းၵမ်လင်းၶွင်ႁဝ်း ႁႅင်းဝႆႉဝၢင်းၸႂ်ၶွင်ႁဝ်း ယဝ်ႉၵေႃႈ ႁႅင်းႁဝ်းတေႁတ်းၸုၼ်ႉႁတ်းၽႃႈဝၢင်းလႆႈမွၵ်ႈၵႃႈႁိုဝ်။ ဢၼ်ၼၼ်ႉမၼ်းၵေႃႈမီးတီႈတူဝ်ၽႂ်ၸႂ်မၼ်းတင်းၵမ်းၼၼ်ႉတႄႉ။ ပေႃးပဵၼ်ၼၼ်မႃး တႃႇတေၶိုၼ်းသိုပ်ႇၽုတ်းၵႂႃႇတၢင်းၼႃႈတႄႉၵေႃႈ မၼ်းပဵၼ်ဢၼ်ယၢပ်ႇသင်ဢႃႈ။ မၼ်းၵေႃႈတေငၢႆႈတေလူမ်ၵႂႃႇၼၼ်ႉၼႃႇ။ ၵၢၼ်တြႃးၼႆႉၵေႃႈ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ ၼႂ်းႁူဝ်လူႇငဝ်ႈပိုင်းမၼ်းတႄႉၵေႃႈ ႁဝ်းၵေႃႈဢွၼ်ၵၼ်ၶၢမ်ႈၼႂ်းၵႃႇမေႃးၶၼႆႉ ဢွၼ်တၢင်း။ ဢၼ်ၼႆႉႁဝ်းဝႃႈ ပၵ်းပိူင်တီႈဢရိယႃႇ ၶဝ်ၸဝ်ႈပဵၼ်ဢရိယႃႇ တီႈၶဝ်လႆႈဢရိယႃႇၵွၼ်ႇၼၼ်ႉ မၼ်းမီးၸိူင်ႉႁိုဝ် သမ်ႉတေလႆႈႁဵတ်းတြႃးဢၼ်လႂ်လႆႈၵႂႃႇ သမ်ႉတေလႆႈၶတ်းၸႂ်ၸိူင်ႉႁိုဝ်ၽွင်ႈၼႆႉ ၼႆႉႁဝ်းၵေႃႈမႃးလဝ်ႈသူႇၵၼ်ၾင်း မႃးလဝ်ႈသူႇၵၼ်ထွမ်ႇ။ ၵႃႈၼႂ်းတႃႇဢၼ်ႁဝ်းၼႆႉလူး မၼ်းတေလႆႈႁဵတ်းၸိူင်ႉႁိုဝ်။ ဢၼ်ႁဝ်းၼႆႉၵေႃႈ ႁဝ်းလူဝ်ႇဢဝ်ဢတ်ႉတတိတ်ႉထိတူဝ်ၼႆႉဢႃႈ ပဵၼ်ႁူဝ်ငဝ်ႈပိုင်းမၼ်းဢႃႈ။ ဢတ်ႉတတိတ်ႉထိ ဝိၸိၵိတ်ႉသႃႇ သွင်တူဝ်ၼႆႉ။ ဢတ်ႉတတိတ်ႉထိ ဢၼ်ႁဝ်းယုမ်ႇမႃးသေႇသေႇဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼႆႉ ဢၼ်ၼႆႉပဵၼ်ႁူဝ်သိုၵ်းလူင်မၼ်း။ တႃႇတေပွႆႇၽႃႈဝၢင်းမၼ်းလႆႈၼႆႉ တေလႆႈႁဵတ်းၸိူင်ႉႁိုဝ်ၼႆ ပေႃးႁဝ်းၼင်ႈၽႃၵႆႇၵုတ်ႇၵႂႃႇယဝ်ႉၵေႃႈ ပဵၼ်ႁိုဝ်ၵေႃႈယဝ်ႉ သေတီႈႁဝ်းပေႃးၸုၼ်ႉယဝ်ႉၼႃႇ တူဝ်ႁဝ်းဢၼ်ဝႃႈၼႆႉ မၼ်းဢမ်ႇမီးဢႃႈ။ ၸႂ်ႁဝ်းၵေႃႈ ႁဝ်းၸုၼ်ႉဢႃႈ၊ ၸဵပ်းႁဝ်းၵေႃႈ ဢမ်ႇၶႂ်ႈပဵၼ်ၸိူင်ႉ ပေႃႇမႃးၸိူင်ႉၼႆၵေႃႈ ႁဝ်းၵေႃႈတေဢမ်ႇၽိုၼ်ႉဢႃႈ၊ ဢမ်ႇၼိုင်ဢႃႈ၊ ဢမ်ႇတူင်ႉဢႃႈ၊ လုတ်ႇပၼ်ၽြႃးတြႃးသင်ႇၶႃႇယဝ်ႉဢႃႈ၊ မၼ်းဢမ်ႇၸႂ်ႈတူဝ်ၵဝ်သေဢၼ်ၼႆႉ ၸိူဝ်းႁဵတ်းလွင်ႈ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ဢတ်ႉတၼၼ်ႉၼႃႇ ပဵၼ်ႁဵတ်ႇတုၵ်ႉၶလူင်။ ဢၼတ်ႉတၼၼ်ႉၼႃႇ ႁဵတ်ႇသုၶ ႁဝ်းဝႃႈပဵၼ်မၵ်ႉၵသဵတ်ႈၸႃႇ။ ၸင်ႇဝႃႈ ႁဝ်းမႃးႁဵတ်းၵၢၼ်ဢၼတ်ႉတၼႆႉၵေႃႈ မၼ်းမႃးတီႈႁူဝ်ၵေႃႈဢမ်ႇမီးႁူဝ်၊ မႃးတီႈၶႃၵေႃႈဢမ်ႇမီးၶႃ၊ မႃးတီႈမိုဝ်းၵေႃႈဢမ်ႇမီးမိုဝ်း၊ မႃးတီႈတူဝ်ၵေႃႈဢမ်ႇမီးတူဝ်၊ မႃးတီႈၸႂ်ၵေႃႈဢမ်ႇမီးၸႂ်၊ မႃးတီႈၸဵပ်းၵေႃႈဢမ်ႇမီးၸဵပ်း။ ဢၼတ်ႉတတိၵ်းတိၵ်းဢႃႈ။ ဢၼ်ၼႆႉ လၢႆးငၢႆႈလိူဝ်ပိူၼ်ႈဢႃႈ။ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆတႄႉ ၵူၺ်းၵႃႈ ၼင်ႇႁိုဝ်မၼ်းတေယမ် ၼင်ႇႁိုဝ်မၼ်းတေမၢၼ်ႇ ၼင်ႇႁိုဝ်မၼ်းတေတႄႉၼၼ်ႉၼႆၵေႃႈ ပေႃးႁဝ်းဝႃႈဢၼတ်ႉတယဝ်ႉၼႆ ပေႃးႁဝ်းဝၢင်း ပေႃးႁဝ်းၼင်ႈယဝ်ႉၵေႃႈ ႁဝ်းယႃႇပေဝၢင်း ႁဝ်းယႃႇပေၽိုၼ်ႉ။ ၸိူဝ်းလႄႈ ၾႆးမၼ်းတေလုၵ်ႉဝႆး လူမ်းမၼ်းတေႁႅင်းဝႆး ၸဵပ်းမၼ်းတေမႃးဝႆးၼႆ ဢၼ်ၼၼ်ႉပဵၼ်ပိူင်လူင်။ ဢတ်ႉတၼႆႉ မၼ်းၸင်ႇတေၸူႉလႆႈ။ ပေႃးႁၼ်လၢႆလၢႆဢၼ် လၢႆလၢႆၸိူဝ်ႉ လၢႆလၢႆလွင်ႈၼႆႉ ပွင်ႇဝႃႈ ဢမ်ႇပႆႇၺႃးဢတ်ႉတတိူဝ်ႉၼၼ်ႉ။ မၼ်းတိုၵ်ႉၺႃးလုၵ်ႈၼွင်ႉမၼ်းၵူၺ်းၼႃႇ၊ တိုၵ်ႉၺႃးလုၵ်ႈၺႃးလၢၼ်ၺႃးလႅၼ်မၼ်း ပႆႇၺႃးပေႃႈထဝ်ႈၶဝ်တိူဝ်ႉ၊ ၺႃးႁူဝ်ငဝ်ႈမၼ်းတိူဝ်ႉ၊ တိုၵ်ႉၺႃးလုၵ်ႈၺႃးလၢၼ်ၺႃးလႅၼ် ၺႃးၵူၼ်းဝၢၼ်ႈၵူၼ်းမိူင်းမၼ်းယူႇၵူၺ်းၼႃႇ။ ပေႃးမၼ်းႁၼ်ၵဝ်မႃးၵွၼ်ႇၼႃႇ မၼ်းၸင်ႇတေၺႃးမၼ်းၼႃႇ။ ၼႂ်းလေႃးၵလူင်ၼႆႉ ဢမ်ႇႁၼ်ၽႂ် မီးၵဝ်ၵေႃႉလဵဝ်ၵူၺ်းလူးၼႆ မီးၵႃႈၵဝ်ၵူၺ်းလူးၼႆ။ ၽြႃးမႃးၵေႃႈ ၶႂ်ႈထဵင်ဢႃႈ၊ ၽႂ်မႃးဝႃႈ ၽႂ်မႃးသွၼ်ၵေႃႈ ၶႂ်ႈထဵင်ဢႃႈ။ ပေႃးမၼ်းၸၢင်ႈထဵင်လႆႈ မၼ်းၸၢင်ႈႁဵတ်းၸိူင်ႉလႆႈ မၼ်းၸၢင်ႈထဵင်ၼၼ်ႉၼႃႇ။ ပေႃးပဵၼ်ၼၼ်မႃးလႄႈ မၼ်းၸမ်မႃးလွႆးလွႆးၼၼ်ႉ ဢတ်ႉတဝႃႈၼၼ်ႉ ၵဝ်ဢၼ်ဝႃႈၼၼ်ႉ ႁူဝ်သိုၵ်းလူင်ဢၼ်ဝႃႈၼၼ်ႉ မႃးယဝ်ႉၼၼ်ႉ။ ႁဝ်းလူဝ်ႇႁတ်းလႆႈလႄႈ ယွမ်းၽႃႈဝၢင်းၼၼ်ႉလႄႈ။ မၢင်ပွၵ်ႈ ပေႃးတိုဝ်ႉ ပေႃးၸၼ် ၼမ်ႉမူၼမ်ႉလၢႆး ၶီႈမုၵ်ႈ သဵင်ႁွင်ႉသဵင်ႁႆႈ ပေႃးၶႂ်ႈဢူၼ်ၼႃႇ၊ မၢင်ပွၵ်ႈၼႆႉ ၸႂ်တၢႆ ပေႃးၶႂ်ႈၵိူတ်ႇ ၶႂ်ႈၵိူတ်ႇ ၶႂ်ႈၵိူတ်ႇ ဢၼ်ၼၼ်ႉၼႃႇလီ။ ဢၼ်ၸႂ်တၢႆၶႂ်ႈၵိူတ်ႇၼၼ်ႉၼႃႇ ၸႂ်ႈလီ။ ဢၼ်ၼၼ်ႉၺႃးယဝ်ႉ ဢၼ်ၼၼ်ႉ ႁဝ်းႁဵတ်းတြႃးမႃးလႄႈၵေႃႈ ဢမ်ႇသုမ်းဢႃႈ။ ပေႃးႁဝ်းမႃးၼင်ႈၼႆလႄႈ ဢလူဝ်း ၸဵပ်းၸဵပ်းၼႃႇၼႆ ၸႂ်တၢႆ ပေႃးၶႂ်ႈၵိူတ်ႇဢႃႈ ဢၼ်ၼၼ်ႉၼႃႇ လူဝ်ႇဢၼ်ၼၼ်ႉၼႃႇ။ ပေႃးမၼ်းတၢႆဢႃႈ မၼ်းလီဢႃႈ။ ပေႃးဢမ်ႇထိုင်တီႈၸႂ်တၢႆၵိူတ်ႇၼႆႉ မၼ်းပႆႇၸဵပ်းတႄႉၸဵပ်းၼႃႇလႄႈၼၼ်ႉ မၼ်းၸဵပ်းဢိတ်းဢွတ်းၵူၺ်းၼၼ်ႉ မၼ်းတိုၵ်ႉၺႃးလုၵ်ႈၺႃးလၢၼ်မၼ်းၵူၺ်း ပႆႇၺႃးပေႃႈမၼ်းတိူဝ်ႉ။ ပေႃးမၼ်းၸဵပ်းတႄႉတႄႉ မၼ်းမီးၵဝ်တႄႉတႄႉၼၼ်ႉ ဢၼ်ၼႆႉၺႃးပေႃႈမၼ်းၼၼ်ႉၼႃႇ တူဝ်ႁတ်းဢႃႈ မိူဝ်ႈၼၼ်ႉတႄႉ။ ပေႃးမၼ်းၵွႆၵေႃႈ ႁဝ်းၵွႆၼၼ်ႉၼႃႇ။ ပေႃးႁဝ်းထွႆၵေႃႈ ႁဝ်းၵွႆၼႃႇ၊ ပေႃးႁဝ်းဢမ်ႇထွႆၵေႃႈ မၼ်းၵွႆၼၼ်ႉၼႃႇ။ လူဝ်ႇဝႆႉၸႂ်တီႈၼၼ်ႉၼႃႇ၊ မိူၼ်ႁဝ်းဝၢင်းၵၼ်သွင်ၵေႃႉၼၼ်ႉၼႃႇၼေႃႈ၊ ၽိတ်းၵၼ်ၼၼ်ႉၼႃႇ။ မႅၼ်ႈၵၼ်ၼၼ်ႉၼႃႇ။ ႁဝ်းဝႃႈ ဢတ်ႉတၵေႃႈ မၼ်းၶဝ်ႈမႃး၊ ဢၼတ်ႉတပဵၼ်ႁဝ်း ဢတ်ႉတသမ်ႉပဵၼ်ပိူၼ်ႈၼႆလႄႈ ႁဝ်းဝႃႈ။ ပေႃးမၼ်းၶဝ်ႈမႃးၵေႃႈ ဝၢင်းၵၼ်ၼႃႇ၊ ဝၢင်းၵၼ်။ ပေႃးႁဝ်းဢမ်ႇထွႆ ပေႃးႁဝ်းဢၢၼ်းၼႃႇမၼ်းၼႆလႄႈ ႁဝ်းသမ်ႉယူႇယဵၼ်ယဵၼ် မၼ်းဝၢင်းပၼ်ႁဝ်းၵမ်းၼႆႉ။ ႁဝ်းၵေႃႈၵွႆဢႃႈ ပေႃးၶိတ်းဢႃႈ မိူၼ်ၵူၼ်းတီမူၺ်းၼၼ်ႉၼႃႇ၊ မိူၼ်ၵူၼ်းတွႆႇမူၺ်းၵၼ်ၼၼ်ႉၼႃႇ။ ပေႃးႁဝ်းၵုမ်ႇၵႂႃႇပၢႆႈမၼ်းတိၵ်းတိၵ်းၵေႃႈ ၵမ်းမၼ်းဢဝ်သွၵ်ႇႁႆႇပၼ်ႁဝ်း ၵမ်းမၼ်းဢဝ်တိၼ်ၽၢတ်ႇပၼ်ႁဝ်း ၵမ်းမၼ်းဢဝ်မိုဝ်းတွႆႇပၼ်ႁဝ်းၵေႃႈ လူမ်ႉတၢႆလိုမ်းပႅတ်ႈယဝ်ႉ။ ၸၢင်ႈၵႂႃႇပေႉမၼ်းမိူဝ်ႈလႂ်ႁေပွၵ်ႈလႃႇ။ ႁဝ်းၵေႃႈမီးသွၵ်ႇၵေႃႈလူဝ်ႇဢဝ်သွၵ်ႇဝၢင်းပၼ်ၼႃႇ။ မီးႁူဝ်ၶဝ်ႇ လူဝ်ႇဢဝ်ႁူဝ်ၶဝ်ႇတႅင်းပၼ်မၼ်းၼေႃႈ၊ မီးၶႃ လူဝ်ႇဢဝ်ၶႃၽတ်ႉပၼ်မၼ်းၼေႃႈ၊ မီးမိုဝ်း လူဝ်ႇတွႆႇပၼ်မၼ်း ၼႆလႄႈၼၼ်ႉ ဢတ်ႉတလူင်ၼၼ်ႉ တေဝႆႉႁဵတ်းသင်လႃႇ။ တႃႇတေတွႆႇမၼ်း ပဵၼ်သင်လႃႇ၊ ဢၼတ်ႉတ။ ႁူဝ်ၵဝ်ႁူဝ်ဢမ်ႇမီး ၼၼ်ႉပွင်ႇဝႃႈၸိူင်ႉၼၼ်ၼႃႇ။ ၶႃၵဝ်ၶႃဢမ်ႇမီး ၵူၼ်းၵူၼ်းဢမ်ႇမီး။ ပေႃးဢမ်ႇမီးၵေႃႈယဝ်ႉဢႃႈ ယႃႇပေၵႂႃႇဝူၼ်ႉသင်မၼ်းၼႃႇ။ ပေႃးမၼ်းမီးၼႆ မၼ်းတေႁဵတ်းၵၢၼ်ၼႃႇ ၵမ်းၼႆႉ သင်ႇၶႃႇရၼႆႉ ၶႃၵဝ် ဢႅဝ်ၵဝ် တူဝ်ၵဝ် ပၼ်ၼႆႉ ၶိုၼ်ႈပၼ်ၼႆႉ ၶၢႆႉပၼ်ၼႆႉ ပၢႆႈပၼ်ၼႆႉ ၵၢၼ်ႉမၼ်းၵေႃႈပၢႆႈလႄႈၼႆ ဢထိပ်ႉပႄႇပဵၼ်ၸိူင်ႉၼၼ်ၼႃႇ။ မိူဝ်ႈဢမ်ႇပေႉမၼ်းၵေႃႈပၢႆႈလေႃႈ ၸိူင်ႉၼၼ်ၵေႃႈ ၵူၺ်းၵႃႈ ပၢႆႈသိုဝ်ႉၵေႃႈလႆႈၼႆၵေႃႈ ဝၼ်းၼိုင်ႈ တိုၵ်ႉၺႃးမၼ်းယူႇတိၵ်းတိၵ်းဢႃႈ၊ တိုၵ်ႉတေလႆႈ ဢမ်ႇၶႂ်ႈတေႃႇသူႈၵေႃႈ တေလႆႈတေႃႇသူႈၸွမ်းမၼ်းယူႇတိၵ်းတိၵ်းဢႃႈ၊ မၼ်းဢမ်ႇယဝ်ႉဢႃႈ။ ပေႃးမၼ်းယဝ်ႉတႄႉလီဢႃႈ၊ ပေႃးမၼ်းဢမ်ႇတေႃႇသူႈတႄႉလီဢႃႈ။ ၵူၺ်းၵႃႈ ႁဝ်းၵိူတ်ႇမႃးၼႆႉ ပုၼ်ႈတႃႇတေတေႃႇသူႈမၼ်းၼႃႇ၊ မၼ်းတိုၼ်းပေႉႁဝ်းယူႇတိၵ်းတိၵ်းဢႃႈ၊ တင်းဝၼ်းတင်းၶိုၼ်း တင်းဝူင်ႈ ၵူႈၶိင်ႇၵူႈၶၢဝ်းယၢမ်း သင်ႇသႃႇရဝတ်ႉတုၵ်ႉၶ ၶၢၼ်ၸႂ်လူင်ၼႆႉ တၢၼ်ႇႁဝ်းတေပေႉမၼ်း မီးပွၵ်ႈႁဝ်းသုမ်းမၼ်းယူႇတိၵ်းတိၵ်း၊ ထုၵ်ႇမၼ်းတွႆႇပၼ်ႁဝ်း တီပၼ်ႁဝ်း ပေႉပၼ်ႁဝ်း၊ မၼ်းပဵၼ်ၸဝ်ႈပဵၼ်ၼၢႆးႁဝ်းယူႇသေႇသေႇ၊ ႁဝ်းသမ်ႉပဵၼ်ၶႃႈမၼ်းယူႇသေႇသေႇ၊ ဢဝ်မၼ်းဝႃႈယူႇသေႇသေႇ။ ဢၼ်တေတႃႇတေၶတ်းတူဝ်ၶတ်းၸႂ်ႁဝ်း ပေႃးဢမ်ႇမီးပွၵ်ႈ တႃႇတေၶတ်းမၼ်းၼၼ်ႉၼႆႉ တိုၼ်းဢမ်ႇယၢမ်ႈၶတ်းလႃးလႃး။ ၵမ်းၼႆႉ ႁဝ်းသမ်ႉမႃးၽိုၵ်းၶတ်းမၼ်းတႄႉၵေႃႈ မၼ်းဢမ်ႇပေႃးၶႂ်ႈပေႃးၸႂ်ၼၼ်ႉ။ ဢၼ်ၼႆႉၵေႃႈ ႁဝ်းလူဝ်ႇၽိုၵ်းၶတ်းမၼ်းၼၼ်ႉလႄႈ၊ ပေႃးႁဝ်းတွႆႇမၼ်း ၵွႆမၼ်းပႅတ်ႈယဝ်ႉၼႆၵေႃႈ သၢမ်းသၢဝ်ၼႃႇ။ ပေႃးပဵၼ်ၵူၼ်းပေႉပိူၼ်ႈၵေႃႈ ပေႃးယၢၼ်ႇသူႇႁဝ်းၵွႆ ႁဝ်းၵေႃႈလဵပ်ႈလွႆႉယဝ်ႉၼႃႇ။ ပေႃးႁဝ်းယၢၼ်ႇသူႇႁဝ်းတိုၵ်ႉမီးယူႇၼႆ ႁဝ်းၼွၼ်းၵေႃႈလႆႈၵူဝ် ၸုၵ်းၵေႃႈလႆႈၵူဝ် ၸုၵ်းၵေႃႈလႆႈၵူဝ်လႆႈႁႄ ၼွၼ်းၵေႃႈလႆႈၵူဝ်လႆႈႁႄ ၶႂႃၵေႃႈလႆႈၵူဝ်လႆႈႁႄ ယူႇၵေႃႈလႆႈၵူဝ်လႆႈႁႄ မီးမိူဝ်ႈသိူဝ်းဢူၵ်းသိူဝ်းၸႂ်ႁေပွၵ်ႈဢႃႈ မီးၵႃႈတုၵ်ႉၶတိၵ်းတိၵ်းၵူၺ်း တႄႉမၼ်းၶဝ်ႈမႃးၼႂ်းၸၢင်ႈယႃႉၵဝ်းႁဝ်းတိၵ်းတိၵ်း။ ပေႃးႁဝ်းပေႉမၼ်း ဢွင်ႇပေႉမၼ်းယဝ်ႉၼႆၵေႃႈ မၼ်းမီးတၢင်းၵူဝ် ႁဝ်းမီးလွင်ႈတၢင်း ႁဝ်းမီးလၢၵ်ႇၼၢၵ်ႈဝႆႉၼႂ်းတူဝ်ႁဝ်းၼႃႇ ႁဝ်းမီးလၢႆးဝႆႉၼႂ်းတူဝ်ႁဝ်းၼႃႇ ႁဝ်းမီးယတၼႃႇဝႆႉၼႂ်းတူဝ်ႁဝ်းၼႃႇ ႁဝ်းတေၸၢင်ႈၵႂႃႇၵူဝ်သင်။ ပေႃးတေပဵၼ်ငိုၼ်းပဵၼ်ၶမ်းၼႆၵေႃႈ ႁဝ်းတဵမ်ထူၼ်ႈၼၼ်ႉၼႃႇ ၽလယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ပေႃးဢမ်ႇယူႇလီၵိၼ်ဝၢၼ်မႃးၼႆၵေႃႈ ယႃႈလီၵေႃႈ ပေႃးမီးၼႂ်းတူဝ်ႁဝ်းၼႃႇ ႁဝ်းတေၵႂႃႇပိုင်ႈဢိင်မေႃႁႅင်း ႁဝ်းၵႂႃႇပိုင်ႈဢိင်သႃႇဝုၼ်ႇသႃႇမႃႉႁႅင်း ႁဝ်းတေၵႂႃႇပိုင်ႈဢိင်ယႃတၢင်းၼွၵ်ႈႁႅင်း ယႃၼႂ်းတူဝ်ၼႂ်းၸႂ်ႁဝ်း ပေႃးမီးယဝ်ႉလူး။ ငိုၼ်းၵေႃႈမီး ၶမ်းၵေႃႈမီး ယႃၵေႃႈမီးၼႆ တေလူဝ်ႇသင်ထႅင်ႈယဝ်ႉလႃႇ ၼႂ်းလေႃးၵလူင်ၼႆႉ။ ၵူၼ်းႁဝ်းၼႆႉ ၵိူတ်ႇမႃးလူဝ်ႇငိုၼ်းလူးၼေႃႈ လူဝ်ႇႁႃငိုၼ်းႁႃၶမ်း လူဝ်ႇႁႃယတၼႃႇလူး။ သတိယတၼႃႇ မၼ်းပေႃးၵိူတ်ႇၶိုၼ်ႈၼႂ်းတူဝ်ၼႂ်းၸႂ်ႁဝ်းဝႃႈၼႆ ဢမ်ႇလူဝ်ႇၵႂႃႇႁႃတီႈလႂ်ဢႃႈ မၼ်းၵိူတ်ႇၶိုၼ်ႈယူႇၼႂ်းတူဝ်ၼႂ်းၸႂ်ႁဝ်းသေႇသေႇၼႆၵေႃႈ မျၢတ်ႈလိူဝ်ၼႆၵေႃႈ ဢမ်ႇမီးသင်ထႅင်ႈဢႃႈ။ ပေႃးတေဝႃႈယႃႈယႃၼႆၵေႃႈ ယႃႈယႃၼႆႉ မၼ်းမီးဝႆႉတူဝ်ၼႂ်းၸႂ်ႁဝ်းဢႃႈၼႃႇ။ ႁဝ်းတေလႅၼ်ႈၵႂႃႇႁႃသိုဝ်ႉမႃးႁဵတ်းသင် ႁဝ်းတေၵႂႃႇလႅၼ်ႈႁႃသႃႇဝုၼ်ႇသႃႇမႃႉႁဵတ်းသင်။ ပေႃးဝႃႈမၼ်းမီးၼႂ်းတူဝ်ၼႂ်းၸႂ်ႁဝ်းယဝ်ႉ မၼ်းၵိူတ်ႇၶိုၼ်ႈမႃးမိူဝ်ႈလႂ်ၵေႃႈ ႁဝ်းၵေႃႈၶိုၼ်းဢဝ်ယႃၼႂ်းတူဝ်ၼႂ်းၸႂ်ႁဝ်းၼႆႉ ယႃမၼ်းၶိုၼ်းၵၼ်ၼႃႇ။ မၼ်းတေဢမ်ႇလီၵႃႈႁိုဝ်လႃႇၼႆ ဝူၼ်ႉတူၺ်းလီလီ ဢၼ်ႁဝ်းမႃးႁႃမိူဝ်ႈလဵဝ်ၼႆႉ တႄႉဝႃႈ ႁႃလူမ်းဢမ်ႇၸႂ်ႈ ႁႃလွင်ႈဢၼ်ပဝ်ႇၽၢင်ဢမ်ႇၸႂ်ႈ ႁႃယတၼႃႇ ႁႃၽလယတၼႃႇ တြႃးယတၼႃႇ သင်ႇၶႃႇယတၼႃႇ။ ၵူၺ်းၵႃႈ မိူဝ်ႈတေႁႃယတၼႃႇၼၼ်ႉၼႆႉ မၼ်းတေလႆႈႁႃယႃႈယႃဢွၼ်တၢင်းဢႃႈ။ မီးယတၼႃႇၵေႃႈ ပေႃးဢမ်ႇမီးယႃႈယႃၵေႃႈ မၼ်းဢမ်ႇလၢင်ႉၼင်ႇၵဝ်ႇ။ ယႃႈယႃဢၼ်ႁဝ်းႁႃယူႇမိူဝ်ႈလဵဝ်ၼႆႉ မၼ်းသမ်ႉပဵၼ်ယႃႈယႃဢမတၼႆႉ မၼ်းဢမ်ႇၸႂ်ႈယႃႈယႃသင်။ ယႃႈယႃဢမတၼၼ်ႉ ပဵၼ်ယႃႈယႃဢမ်ႇတၢႆ။ ပေႃးႁဝ်းလႆႈၸိမ်းလႆႈၵိၼ်ၵႂႃႇ ႁဝ်းၵေႃႈ ႁဝ်းဢမ်ႇတၢႆယဝ်ႉ ၼႆ ႁဝ်းဢမ်ႇပဵၼ်ဢမ်ႇတၢႆယဝ်ႉ ၽႂ်လႆႈဢမ်ႇၶႂ်ႈလႆႈလႃႇ။ ၵူၺ်းၵႃႈ မိူဝ်ႈႁဝ်းတေလႆႈယႃႈယႃၼႆႉၼႆၵေႃႈ ႁဝ်းၵေႃႈတေလႆႈၶၢမ်ႇၸဵပ်း ၶၢမ်ႇတုၵ်ႉၶ ႁဝ်းတေလႆႈႁဵၼ်းႁူႉယူႇၸွမ်းမၼ်း။ မၼ်းတေလႆႈၶၢမ်ႇယၢပ်ႇၶၢမ်ႇၽိုတ်ႇ မိူၼ်ၵူၼ်းႁဵတ်းၵၢၼ်ႁဵတ်းငၢၼ်းၼၼ်ႉၼႃႇ။ ပေႃးၶႂ်ႈပျေႃႇၼႆ မၼ်းမီးမိူဝ်ႈသၢမ်သႃႇသီႇပွၵ်ႈဢႃႈ။ ပေႃးၶႂ်ႈလႆႈပိင်ႇၺႃႇတၢင်းႁူႉတၢင်းမေႃပိူၼ်ႈ ၶႂ်ႈၵတ်းယဵၼ်သၢမ်သႃႇၵေႃႈ မၼ်းလူဝ်ႇလႆႈတုၵ်ႉၶဝႃႈ မိူဝ်ႈတိုၵ်ႉၼုမ်ႇ မိူဝ်ႈတိုၵ်ႉၸဝ်ႉၸဝ်ႉ မိူဝ်ႈယင်းတိုၵ်ႉၵႂႃႇလႆႈမႃး ပႆလႆႈမႃးလႆႈၼၼ်ႉ ႁဝ်းလူဝ်ႇတိုၵ်ႉၽိုၵ်းတုၵ်ႉၶဝႆႉ ၽိုၵ်းႁဵၼ်းႁူႉလွင်ႈၸဵပ်းလွင်ႈတုၵ်ႉၶဝႆႉၼမ်ၼမ်။ ပေႃးမႃးၽိုၵ်းႁဵၼ်းႁူႉဝႆႉယဝ်ႉၵေႃႈ ႁဵတ်ႇမၼ်းပဵၼ်ၸိူင်ႉႁိုဝ် ၵွပ်ႈပိူဝ်ႈသင်လႄႈ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇ ၼင်ႇႁိုဝ်လႄႈ တေဢမ်ႇမီးလွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇၼၼ်ႉ လူဝ်ႇတဵၼ်ႈတၢၼ်းႁႂ်ႈမၼ်းလႆႈ။ ပေႃးမိူၼ်ႁဝ်းႁဵၼ်းလိၵ်ႈ ပေႃးမိူၼ်ႁဝ်းတေဢွင်ႇပွႆႉၼၼ်ႉၼႃႇ ပေႃးႁဝ်းဢွင်ႇပွႆႉ ႁဝ်းၵေႃႈ ဢေႃႈ ႁဝ်းလႆႈပိင်ႇၺႃႇတၢင်းမေႃမၼ်းယဝ်ႉဢႃႈ ႁဝ်းႁူႉလွင်ႈမၼ်းယဝ်ႉဢႃႈ ၼႆၵေႃႈ မၼ်းၵတ်းယဵၼ်ယဝ်ႉၼႃႇ။ တူဝ်ႁဝ်းၵေႃႈၵတ်းယဵၼ် တၢၼ်ႇႁဝ်းတေၶိုၼ်းသိုပ်ႇပွၵ်ႇၵၢဝ်ႇၼႄပိူၼ်ႈ သွၼ်ပၼ်ပိူၼ်ႈၵေႃႈ ပိူၼ်ႈၵေႃႈသမ်ႉၶိုၼ်းတေလႆႈၵတ်းယဵၼ်ယွၼ်ႉႁဝ်းထႅင်ႈဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် ၼႂ်းၵၢၼ်ဢၼ်တီႈႁဝ်းမႃးႁဵတ်းၵၢၼ်တြႃးၼႆႉၼႆႉ တႄႉဝႃႈ ဢွၼ်ၵၼ်မႃးၽိုၵ်း ဢွၼ်ၵၼ်မႃးတုၵ်ႉမႃးယၢပ်ႇ ဢွၼ်ၵၼ်မႃးၶႃဢူၵ်းၶႃၸႂ် မႃးတဵၵ်းတဵင်ၼိူဝ်ၵၼ် ပေႃးဢမ်ႇပဵၼ်တီႇမူဝ်ႇၶရေႇသီႇ CCS ႁေၼႆ မၼ်းဢမ်ႇၸႂ်ႈၼင်ႇၵဝ်ႇၼေႃႈ။ မၼ်းပဵၼ်ထမ်ႇမႃႇထိပတႆး ဢဝ်ၸွမ်းပၵ်းၸွမ်းပိူင် ဢဝ်ၸွမ်းၶေႃႈသင်ႇၵႂၢမ်းသွၼ်ၶွင်မုၼ်ၶမ်းၽြႃးပဵၼ်ၸဝ်ႈႁဝ်း တေလႆႈမီးဢထိတ်ႉထၢၼ်ႇ 2 ၸူဝ်ႈမူင်းၼႆႉ ၼႂ်းဢရိယမၵ်ႉၵပႅတ်ႇပိူင်ၼႆႉ မၼ်းပႃးၸွမ်း သမ်ႇမႃႇဝႃႇယႃႇမ။ သမ်ႇမႃႇဝႃႇယႃႇမၼႆႉၵေႃႈ ၶိုဝ်းဝႃႈ ဢထိထၢၼ်ႇ ပွင်ႇဝႃႈ သမ်ႇမႃႇဝႃႇယႃႇမၼႆႉ ၵႂၢမ်းဢထိထၢၼ်ႇႁဝ်းၼၼ်ႉ ယႃႇပေႁႂ်ႈလူႉ၊ တၢင်းၶတ်းၸႂ်ႁဝ်းၼႆႉ ယႃႇပေႁႂ်ႈလူႉၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၼိုင်ႈၼင်ႇၵႂႃႇ။ ဢၼ်ၼႆႉပဵၼ်တၢင်းၶတ်းၸႂ် မၼ်းပႃးၼႂ်းဢရိယမၵ်ႉၵပႅတ်ႇပိူင်။ လႄႈၵေႃႈ ပိူဝ်ႈၼၼ်ၼႆလႄႈ ဢၼ်ၼႆႉ ပေႃးမၼ်းၽုတ်းပေႃႇမႃးၸိုင် ပဵၼ်ၸိူင်ႉႁိုဝ်ၼႆၵေႃႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ် ႁၼ်သင် ႁၼ်ၸဵပ်း။ ထမ်းၸႂ်ၼႆၵေႃႈ ႁႂ်ႈႁဝ်းပေႃးႁူႉ ႁူႉသင် ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီး ႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီး ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီး ႁၼ် ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈဝႆး ယႃႇပေဝႃႈထိူင်းၼႃႇ။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။